ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ထွမ်ႇယဝ်ႉ ႁႂ်ႈမီးၺၢၼ်ႇပိင်ႇၺႃႇ ႁေႃးဝႆႉမိူဝ်ႈဝၼ်းထီႉ 5 လိူၼ် 5 ပီ 2019 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ပိုတ်ႇတႃ ၺၢၼ်ႇသမ်ႇမႃႇတိတ်ႉထိ ႁၼ်ဢၼ်သိုဝ်ႈသႂ်မၢၼ်ႇမႅၼ်ႈ၊ ၺၢၼ်ႇသမ်ႇမႃႇသင်ႇၵပ်ႉပ ဝူၼ်ႉဢၼ်သိုဝ်ႈသႂ်မၢၼ်ႇမႅၼ်ႈ။ မိူၼ်ၼင်ႇသဵင်တီႈဢၼ်ႁဝ်းလႆႈထွမ်ႇငိၼ်းယူႇၼၼ်ႉၼႆသင် မၼ်းမီးသဵင်ၼူၵ်ႉ ဢမ်ႇမီးသဵင်လူတ်ႉသဵင်ၵႃး ဢမ်ႇမီးသဵင်ၵေႃႉၼႆႉၵေႃႉၼၼ်ႉၼႆ။ ၵွပ်ႈပိူဝ်ႈသင်ၼႆ မၼ်းဢမ်ႇမီးလႃႇၼႆ ပေႃးဝႃႈမၼ်းမီးၼႆ မၼ်းတေမီးၸိူၵ်ႈထွမ်ႇ ဢမ်ႇၸိူၵ်ႈထွမ်ႇ၊ လီထွမ်ႇ ဢမ်ႇလီထွမ်ႇ။ ဢၼ်လီထွမ်ႇလႄႈ ဢမ်ႇလီထွမ်ႇ ၼၼ်ႉမၼ်းပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ။ ပေႃးဝႃႈမၼ်းမီးသဵင်ၼႆႉသဵင်ၼၼ်ႉၼႆၵေႃႈ မၼ်းတေဝႃႈ ၸိူၵ်ႈထွမ်ႇ ဢမ်ႇၸိူၵ်ႈထွမ်ႇ၊ လီထွမ်ႇ ဢမ်ႇလီထွမ်ႇ။ ဢၼ်လီထွမ်ႇၼၼ်ႉၼႆ ပဵၼ်လေႃးၽ၊ ဢၼ်ဢမ်ႇလီထွမ်ႇၼၼ်ႉၼႆ ပဵၼ်တေႃးသ။ လီထွမ်ႇၵေႃႈဝႃႈ ဢမ်ႇလီထွမ်ႇၵေႃႈဝႃႈၼႆ ၼႆႉႁွင်ႉဝႃႈပဵၼ်မေႃးႁ ပဵၼ်ဢုပဵၵ်ႉၶႃႇ။ ၸွင်ႇတေဝႃႈ သဵင်ၼၼ်ႉၼႆၵေႃႈ မၼ်းပဵၼ်သဵင်မႃးလၢႆၵူၺ်းၼႆ မၼ်းဢမ်ႇမီးသဵင်သင် မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ၼႂ်းမၢင်ပွၵ်ႈၼႆႉ သလိၵ်ႈႁဝ်းၼႆႉ မၼ်းတေမီး မၢင်ပွၵ်ႈ မၼ်းတေမီးသဵင်ဢၼ်မႃးယႃႉ မႃးၵဝ်း မႃးၼိပ်ႉၸၢၵ်ႈႁဝ်းၼႆၵေႃႈ ၸၢင်ႈမီးယူႇ။ လၢႆးတႅပ်းတတ်း ၼင်ႇႁိုဝ်လႄႈ မၼ်းတေဢမ်ႇမီးၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ် ပေႃးပွင်ႇၵႂၢမ်းတႆးႁဝ်း ၶႂ်ႈယၢၵ်ႇၼႆႉ ပွင်ႇဝႃႈတၼ်ႇႁႃႇ တၼ်ႇႁႃႇၵႂၢမ်းယၢၵ်ႇၼႆႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶတင်းသဵင်ႈ။ ၸွင်ႇတေဝႃႈ သဵင်ၼၼ်ႉၼႆၵေႃႈ မၼ်းပဵၼ်သဵင်မႃးလၢႆ၊ သဵင်ၼၼ်ႉၼႆၵေႃႈ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ။ သင်ဝႃႈႁႂ်ႈတႅၵ်ႇ ပွင်ႇၸႂ်ၶဝ်ႈၸႂ်ငၢႆႈငၢႆႈၼႆ မိူၼ်ၼင်ႇသဵင်သင်ၵေႃႈလီၼႆ ပိူၼ်ႈဝႃႈ ပိူၼ်ႈလႃႇ ပိူၼ်ႈထႃႉ ပိူၼ်ႈၸႃႉ ပိူၼ်ႈသႄႉ ပိူၼ်ႈၼႄး ဢၼ်ပိူၼ်ႈလႃႇ ပိူၼ်ႈဝႃႈ ပိူၼ်ႈထႃႉ ပိူၼ်ႈသႄႉ ပိူၼ်ႈၼႄး ဢၼ်တီႈဢၼ်ႁဝ်းဢမ်ႇၸိူၵ်ႈထွမ်ႇၼၼ်ႉ မၼ်းၵေႃႈဢမ်ႇမၼ်ႈၵိုမ်းၼင်ႇၵဝ်ႇ။ မၼ်းၵေႃႈဢမ်ႇပဵၼ်လႆႈၼင်ႇၵဝ်ႇၼႆ ပိူၼ်ႈတေလႃႇ တေသႄႉ တေၼႄး တေပွင်ႉ တေထႃႉႁဝ်းယူႇ တင်ႈတႄႇၸဝ်ႉထိုင်ၶမ်ႈ ၵူႈၶိင်ႇၵူႈၶၢဝ်း ၵူႈဝၼ်းၵူႈယၢမ်း ၼႆတႄႉၵေႃႈ မၼ်းဢမ်ႇပဵၼ်လႆႈ။ ပေႃးဝႃႈမၼ်းပဵၼ်လႆႈၼႆၸိုင် မၼ်းၵေႃႈပဵၼ်ၵူၼ်းယွင်ႇ။ ၸွင်ႇတေဝႃႈ သဵင်တီႈဢၼ်ႁဝ်းဢမ်ႇၶႂ်ႈထွမ်ႇၶႂ်ႈငိၼ်းၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ မၼ်းပဵၼ်သဵင်မၼ်းလၢႆ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ၵေႃႈၼႆ သဵင်တီႈဢၼ်ပိူၼ်ႈယွင်ႈဢၢမ်း ႁူမ်ၸူမ်း ယုၵ်ႉယွင်ႈႁဝ်းယူႇၼၼ်ႉၼႆၵေႃႈ ၼၼ်ႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ၊ မၼ်းၵေႃႈ ဢမ်ႇပဵၼ်လႆႈၼင်ႇၵဝ်ႇၼႆ ပိူၼ်ႈတေဝႃႈၵႂၢမ်းလီတေႃႇႁဝ်း ၵူႈၶိင်ႇၵူႈၶၢဝ်း ၵူႈဝၼ်းၵူႈယၢမ်း၊ ပိူၼ်ႈတေယုၵ်ႉယွင်ႈယေႃးႁဝ်း ၵူႈၶိင်ႇၵူႈၶၢဝ်းၵူႈယၢမ်းၼႆၵေႃႈ မၼ်းဢမ်ႇပဵၼ်လႆႈၼင်ႇၵဝ်ႇ။ ပေႃးဝႃႈမၼ်းပဵၼ်လႆႈၼႆၸိုင်ၼႆ မၼ်းၵေႃႈပဵၼ်ၵူၼ်းယွင်ႇ။ ၸွင်ႇတေဝႃႈ သဵင်တီႈဢၼ်ၸိူၵ်ႈထွမ်ႇၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ မၼ်းပဵၼ်သဵင်မႃးလၢႆ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ၵေႃႈၼႆ သဵင်တီႈဢၼ်ႁဝ်းလႆႈငိၼ်းယူႇ ၸိူၵ်ႈၵေႃႈဝႃႈ ဢမ်ႇၸိူၵ်ႈၵေႃႈဝႃႈ ဢၼ်ႁွင်ႉဝႃႈ ဢုပဵၵ်ႉၶႃႇၼၼ်ႉ ဢၼ်ၼၼ်ႉၵေႃႈ ယင်းပႆႇၸႂ်ႈတိူဝ်ႉ။ ပေႃးႁဝ်းဝၢင်း ပွႆႇမၼ်းလေႃႈ တိူင်းမၼ်းလေႃႈၼႆ ပေႃးႁဝ်းဢမ်ႇမီးၺၢၼ်ႇ သမ်ႇမႃႇတိတ်ႉထိ ဢၼ်ႁွင်ႉဝႃႈ ႁၼ်ဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ ၺၢၼ်ႇသမ်ႇမႃႇသင်ႇၵပ်ႉပ ဝူၼ်ႉႁႃဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈၼၼ်ႉ မၼ်းၵေႃႈယင်းပႆႇပဵၼ်ဝႃႈ ဝၢင်းလႆႈတႄႉ။ ၼႂ်းသၢမ်ပိူင်သၢမ်ဢၼ်ၼၼ်ႉၼႆႉ တုၵ်ႉၶၵေႃႈလီ သုၶၵေႃႈလီ ဢုပဵၵ်ႉၶႃၵေႃႈလီ ဢၼ်ၼၼ်ႉ ဢၼ်ဢမ်ႇလီထွမ်ႇၼၼ်ႉၵေႃႈလီ ဢၼ်လီထွမ်ႇၼၼ်ႉၵေႃႈလီ လီထွမ်ႇၵေႃႈဝႃႈ ဢမ်ႇလီထွမ်ႇၵေႃႈဝႃႈ ၼၼ်ႉၵေႃႈလီ ၼႂ်းသၢမ်ပိူင်သၢမ်ဢၼ်ၼၼ်ႉၼႆႉၵေႃႈ ဢမ်ႇမၼ်ႈၵိုမ်း။ မၼ်းပဵၼ်သဵင်ၵေႃႈ ပဵၼ်သဵင်ၸိူင်ႉၼၼ်ၵူၺ်းၼင်ႇၵဝ်ႇ၊ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ ပဵၼ်ဢၼတ်ႉတ။ မိူၼ်ၼင်ႇၶေႃႈတြႃး တီႈႁဝ်းလႆႈထွမ်ႇငိၼ်းယူႇၼၼ်ႉလႄႈသင် တေလႆႈမီးၺၢၼ်ႇပိင်ႇၺႃႇ သမ်ႇမႃႇတိတ်ႉထိ ႁၼ်ဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ၊ ၺၢၼ်ႇသမ်ႇမႃႇသင်ႇၵပ်ႉပ ဝူၼ်ႉႁႃဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ။ မိူၼ်မၢင်ပွၵ်ႈ ၶေႃႈတြႃး ၶေႃႈသင်ႇၶေႃႈသွၼ် မိူၼ်ၼင်ႇႁဝ်းလႆႈထွမ်ႇသင်ၵေႃႈယဝ်ႉယႃႇၼႆႉ ပေႃးႁဵတ်းႁႂ်ႈႁဝ်းမီးတၼ်ႇႁႃႇၵိလေႇသႃႇ ၽႄႈတိုၼ်းၼႆႉ ဢၼ်ၼၼ်ႉပွင်ႇဝႃႈမၼ်းပဵၼ်ဢၼ်လီ လွင်ႈသင်သေဢမ်ႇဝႃႈ မၼ်းပဵၼ်ဢၼ်ႁၢင်ႈႁၢႆႉ။ မိူၼ်ၼင်ႇႁူဝ်ၶေႃႈတြႃးၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃးလႆႈထွမ်ႇလႆႈငိၼ်းၵႂႃႇယဝ်ႉၼႆ ႁဝ်းတေလႆႈထတ်းသၢင်ဝႃႈ ႁူဝ်ၶေႃႈတြႃးၼၼ်ႉၼႆႉ မၼ်းပဵၼ်ၽွၼ်းလီတႃႇသင်။ ပေႃးႁဝ်းမီးႁူလီမေႃထွမ်ႇၼႆၵေႃႈ ၸင်ႇလႆႈဝႃႈ မီးႁူႁႂ်ႈမေႃထွမ်ႇ ယႃႇႁႂ်ႈထွမ်ႇဢၼ်ၽိတ်း ထွမ်ႇဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ ႁဵတ်းႁႂ်ႈႁဝ်းဢွၵ်ႇပူၼ်ႉတုၵ်ႉၶ ၶွၵ်ႈတၢႆၶွၵ်ႈၵိူတ်ႇလႆႈ ၼႆႁွင်ႉဝႃႈ ၸင်ႇလႆႈဝႃႈပဵၼ်ႁူလီ။ မိူၼ်ၼင်ႇၶေႃႈၵႂၢမ်းတြႃးၼႆႉ ပေႃးထွမ်ႇယဝ်ႉ ႁဵတ်းႁႂ်ႈႁဝ်းမီးတႃႇၼ ၼႂ်းတႃႇၼၼၼ်ႉၼႆႉၵေႃႈ ယင်းဢမ်ႇပႆႇၸႂ်ႈတိူဝ်ႉ။ ပေႃးဝႃႈၼႂ်းတႃႇၼလႄႈ ႁဝ်းၶႂ်ႈလႆႈၽွၼ်းလီယူႇၼႆႉ ၶႂ်ႈလႆႈပဵၼ်ၵူၼ်းလီၽီလီယူႇ ဢေႃႈ ဢၼ်ၼႆႉ ႁူဝ်ၶေႃႈတြႃးၼႆႉၼႆႉ မၼ်းႁဵတ်းႁႂ်ႈႁဝ်းမီးၸႂ်တႃႇၼ ဢၼ်ၼႆႉႁႂ်ႈႁဝ်းမေႃထတ်းသၢင်။ ၵေႃႈၼႆ ႁဝ်းထွမ်ႇၵႂႃႇယဝ်ႉၼႆ ႁဵတ်းႁႂ်ႈႁဝ်းမီးသိၼ်သီႇလမူတ်းသႂ်ၼႆႉ ၼၼ်ႉၵေႃႈ သိၼ်သီႇလၼၼ်ႉၼႆႉၵေႃႈ ႁဵတ်းႁႂ်ႈႁဝ်းပဵၼ်ၵူၼ်းလီၽီလီၵူၺ်းၼင်ႇၵဝ်ႇ၊ ဢမ်ႇႁဵတ်းႁႂ်ႈႁဝ်းဢွၵ်ႇပူၼ်ႉမူၼ်ႉလွတ်ႈၼႂ်းသင်ႇသႃႇရဝတ်ႉတုၵ်ႉၶလႆႈ။ ၵေႃႈၼႆ ပေႃးထွမ်ႇငိၼ်းၵႂႃႇယဝ်ႉၼႆ ႁဵတ်းႁႂ်ႈႁဝ်းမီးသတိသမႃႇထိၸႂ်ၼိမ် ႁွင်ႉဝႃႈ သမထၽႃႇဝၼႃႇ ၼႂ်း 40 ပိူင်ၼၼ်ႉၼႆၵေႃႈ ၼႆၵေႃႈယင်း ႁဵတ်းႁႂ်ႈႁဝ်းဢွၵ်ႇမူၼ်ႉပူၼ်ႉလွတ်ႈဢမ်ႇလႆႈၼႆ ႁဵတ်းႁႂ်ႈႁဝ်းယင်းလူဝ်ႇတၢႆၵိူတ်ႇယူႇ ၼၼ်ႉၵေႃႈယင်းပႆႇၸႂ်ႈတိူဝ်ႉ။ သဵင်ၶေႃႈတြႃးဢၼ်ဝႃႈၼၼ်ႉၼႆႉ ႁဵတ်းႁႂ်ႈႁဝ်းဢွၵ်ႇမူၼ်ႉပူၼ်ႉလွတ်ႈၼႂ်းၶွၵ်ႈတၢႆၶွၵ်ႈၵိူတ်ႇ ၼႂ်းႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလူင် ဢၼ်ႁွင်ႉဝႃႈ သဵတ်ႈၸႃႇသီႇဢၼ် တုသၼိမ ဢၼ်ဝႃႈၼၼ်ႉ ပေႃးပွင်ႇၵႂၢမ်းတႆးႁဝ်းတႄႉၼႆၵေႃႈ ႁႃႁၼ် ႁွတ်ႈတတ်းၼႆၵေႃႈဝႃႈလႆႈ။ ၵူၺ်းၵႃႈ ပေႃးလၢႆးၸၢင်ႈတိုဝ်းၵမ်တႄႉတႄႉၼႆၵေႃႈ ႁႃႁၼ်တႅပ်းႁွတ်ႈ။ ဢၼ်ႁႃၼၼ်ႉပဵၼ်သင်ၼႆ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်ႁၼ်ၼႆ ႁၼ်သင်ၼႆ ႁၼ်သမုတယသဵတ်ႈၸႃႇ။ ဢၼ်တတ်း တတ်းသင်ၼႆ မၵ်ႉဢင်ႇၵႃႇပႅတ်ႇပိူင် ဢၼ်ႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပဵၼ်ၵေႃႉဢွၼ်ႁူဝ်ထူဝ်းၼႃႈလႄႈ ႁွင်ႉဝႃႈ ၺၢၼ်ႇပိင်ႇၺႃႇၼမ်းၼႃႈ ၼႆႉႁွင်ႉဝႃႈတတ်း။ ထိုင်ၼႆႉ ထိုင်ၵႂႃႇတီႈပဵၼ် ဢၼတ်ႉတသၽေႃးၼႆႉ ပဵၼ်ၼိပ်ႉပၢၼ်ႇတီႈၵတ်းယဵၼ်။ ဢၼ်ၼႆႉ တေလႆႈမီး ႁႃႁၼ်တႅပ်းႁွတ်ႈ။ ဢၼ်ၼႆႉ ႁဵတ်းႁႂ်ႈႁဝ်းဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ။ ဢၼ်ၼႆႉ ၸင်ႇတေဝႃႈ ႁဝ်းမီးႁူၵေႃႈ ပဵၼ်ႁူလီ ဢမ်ႇပဵၼ်ႁူၼူၵ်ႇယဝ်ႉ။ သင်ဝႃႈႁဝ်းမီးႁူလီယူႇသေတႃႉၼႆၵေႃႈ ပေႃးထွမ်ႇယဝ်ႉ ဢမ်ႇမေႃထွမ်ႇၼႆ ႁဵတ်းႁႂ်ႈႁဝ်းမီးၵိလေႇသႃႇ ၽႄႈတိုၼ်းၼမ် ႁဵတ်းႁႂ်ႈႁဝ်းယင်းၶႂ်ႈလႆႈၽဝမႂ်ႇယူႇ ၼၼ်ႉယင်းတိုၵ်ႉဝႃႈပဵၼ်ႁူၼူၵ်ႇ ဢမ်ႇဝႃႈပဵၼ်ႁူလီ။ တႅၵ်ႈလႆႈၸိူင်ႉၼင်ႇႁိုဝ်လႃႇၼႆ ႁဝ်းဝႃႈ ဢဝ်တႃႇၼ ၼမ်းၼႃႈသေၼႆႉ မိူၼ်ၼင်ႇ မၼ်းႁဵတ်းႁႂ်ႈဢွၵ်ႇမူၼ်ႉပူၼ်ႉလွတ်ႈလႆႈၼင်ႇၵဝ်ႇၼႆႉ ပုင်ႇတႅၵ်ႈမၼ်းမီးမိူဝ်ႈပၢၼ်လႂ်လႃႇၼႆႉ မီးမိူဝ်ႈပၢၼ်ပုတ်ႉထၶမ်းၽြႃးပဵၼ်ၸဝ်ႈ ၸဝ်ႈၵေႃးတမ။ မိူၼ်ၼင်ႇ ၼၢင်းတေႇဝီႇမၼ်ႇလိၵႃႇၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ လႆႈႁဵတ်းလႆႈသၢင်ႈ လႆႈလူႇလႆႈတၢၼ်း ၼႂ်းပုတ်ႉထၶမ်းၽြႃးပဵၼ်ၸဝ်ႈ ၵေႃႈပဵၼ်မႁႃႇတေႇဝီႇၶွင်ၶုၼ်ႁေႃၶမ်း။ ၼႂ်းမိူင်းပႃႇရႃႇၼသီႇၼၼ်ႉ ၼႂ်းမိူင်းသႃႇဝတ်ႉထီႇၼၼ်ႉ ၶုၼ်ႁေႃၶမ်းပသေႇၼတိၵုသလမင်းၼၼ်ႉ လႆႈလူႇ ၵူၺ်းၵႃႈ ဢမ်ႇလႆႈၵျၢင်ႉၵမ်သိၼ် ဢမ်ႇလႆႈႁဵတ်းသမထ ဢမ်ႇလႆႈႁဵတ်းဝိပသ်သၼႃႇ လူႇပိူင်လဵဝ်ၼႆႉ လူႇသင်လႃႇ လူႇသမ်ႉလူႇၺႃးၽြႃးပဵၼ်ၸဝ်ႈ ၼႂ်းၵၢပ်ႈပၢၼ်ၽွင်းယၢမ်းၼၼ်ႉၼႆႉၼႆႉ ၵွပ်ႈပိူဝ်ႈဝႃႈ ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ၶဝ်ႈဝႃႇၼႂ်းမိူင်းသႃႇဝတ်ႉထီႇၼႆႉ ၼမ်တီႈသုတ်း။ ၵွပ်ႈပိူဝ်ႈသင် ၼႂ်းမိူင်းသႃႇဝတ်ႉထီႇၼႆႉ မီးၶုၼ်ႁေႃၶမ်း ပသေႇၼတိၵုသလမင်း ယဝ်ႉၵေႃႈ ၼၢင်းမႁႃႇတေႇဝီႇ မၼ်ႇလိၵႃႇ ယဝ်ႉၵေႃႈမီး ဢၼႃႇထပိၼ်ႇ ယဝ်ႉၵေႃႈမီး ၼၢင်းဝိသႃႇၶႃႇ ၵွပ်ႈပိူဝ်ႈဝႃႈ ႁူမ်ၸူမ်းယူႇၼႂ်းဢရိယႃႇၸဝ်ႈၶဝ်တင်းသဵင်ႈ လႆႈလူႇဢွၼ်ႁူဝ် လူႇရႁၼ်းတႃႇ လူႇမႁႃႇတႃႇၼ ဢၼ်ယႂ်ႇလိူဝ်ပိူၼ်ႈ ၶိုၵ်ႉတွၼ်းလိူဝ်ပိူၼ်ႈ ၼႂ်းပုတ်ႉထၽြႃးပဵၼ်ၸဝ်ႈၼိုင်ႈသူႇၼႆႉ မီးလၢႆပွၵ်ႈလဵဝ်။ ၶဝ်ၶေႉၶဵင်ႇၵၼ်လူႇၵၼ်ၼႆႉ ဝၼ်းၼိုင်ႈမႃးၼႆႉ ပေႃးယဝ်ႉ ၶုၼ်ႁေႃၶမ်းလူႇဢၼ်ၼႆႉ ၵူၼ်းဝၢၼ်ႈၵူၼ်းမိူင်းသမ်ႉလူႇ တၢၼ်းၶႅင်ႇၵၼ်။ ၵမ်းၼႆႉ ၵမ်းလိုၼ်းသုတ်းမႃးၼႆႉ ၶုၼ်ႁေႃၶမ်း ပသေႇၼတိၵုသလမင်းၼၼ်ႉ ဢေႃႈ ၵဝ်တေႁဵတ်းၸိူင်ႉၼႆ ၵေႃႈၼင်ႈငဝ်ဝႆႉ။ မၼ်ႇလိၵႃႇ တေလႆႈၵႂႃႇထၢမ်ဝႃႈ ဢေႃႈ ၼႆ ၸဝ်ႈပီႈႁဝ်းၼင်ႈငဝ်ႁဵတ်းသင်။ ဢေႃႈ ႁဝ်းလူႇ ၵူႈမိူဝ်ႈၵူႈဝၼ်းၵေႃႈ ဢမ်ႇပေႉ ၶႃႈဝႃႈ ၵူၼ်းမိူင်းၶဝ်လႆႈၼႆ တေႁဵတ်းၸိူင်ႉႁိုဝ်ၵေႃႈဢမ်ႇႁူႉ ၼင်ႇႁိုဝ်လႄႈ တေပေႉၶဝ်လႆႈၼၼ်ႉ။ ၼၢင်းမၼ်ႇလိၵႃႇ မၼ်းၸၢင်ႈၵႂႃႇယၢပ်ႇသင် မၼ်းယၢပ်ႇသင်သေဢိတ်း ၶႃႈၼွင်ႉတေၸတ်းၵၢၼ် ၶႃႈၼွင်ႉတေၶိုင်ၵၢၼ်ပၼ် ၸင်ႇတေဢဝ်ၸၢင်ႉတႃႇ 500 ယဝ်ႉၵေႃႈ ႁၢင်ႈၶိူင်ႈပဵၼ်ငိုၼ်းပဵၼ်ၶမ်းသဵင်ႈသဵင်ႈ ႁႂ်ႈၸဝ်ႈရႁၼ်းတႃႇ ၵူႈပႃးပႃး ၼင်ႈၼိူဝ်ၸၢင်ႉ ၼႃႇ ယဝ်ႉၵေႃႈ ၽြႃးပဵၼ်ၸဝ်ႈႁဝ်း ပဵၼ်ၵွင်ႈငဝ်ႈ ဢၼ်ၵိၼ်ၶဝ်ႈပဵၼ် ဢၼ်ၶဝ်ႈသွမ်းၶဝ်ႈသင်ၵေႃႈ ပဵၼ်ဝၢၼ်ႇငိုၼ်းဝၢၼ်ႇၶမ်းသဵင်ႈသဵင်ႈ။ ယဝ်ႉၵေႃႈ မီးၼၢင်းၸႂ်ႉယူႇ 500 ၽူၼ်ၼၢမ်ႇသႃႇ ၵူႈပွၵ်ႈတႄႉ မၼ်းမီးၼမ်ႉႁွမ်ၼႃႇ ပိူၼ်ႈၽူၼ်ၼၢမ်ႇသႃႇ ပေႃးၽူၼ်ၼၢမ်ႇသႃႇၵေႃႈ ႁွမ်တူဝ်ၵႂႃႇမူတ်း မီးၼမ်ႉႁွမ် မၼ်းမီးၼမ် မီးလၢႆပိူင် တင်ႈတႄႇၸွၼ်ႉ တင်ႈတႄႇ ဢႃႇႁႃႇရတၢင်းၵိၼ် ဢၼ်သႂ်ႇၶွင်ၼၼ်ႉၼႃႇ ပဵၼ်ဝၢၼ်ႇငိုၼ်းဝၢၼ်ႇၶမ်းသဵင်ႈသဵင်ႈ။ ၵမ်းၼႆႉတႄႉ မၼ်းမီး ဢၼ်တႃႇတေလူႇပေႉၼၼ်ႉ ၵူၼ်းမိူင်းၼႆႉ မၼ်းမီးၼႃႇ ၸၢင်ႉ ၵူၼ်းမိူင်းၼႃႇ မၼ်းမီးၵူၼ်းၸႂ်ႉ။ ၵမ်းၼၼ်ႉမႃးၼႆႉၵေႃႈ ၶုၼ်ႁေႃၶမ်းၵေႃႈ ႁၢၼ်ႉၸႂ်ၵႂႃႇ။ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ယုၵ်ႉယွင်ႈဝႃႈ ဢေႃႈ ပဵၼ်မႁႃႇတႃႇၼ တီႈဢၼ်ယႂ်ႇ ဢမ်ႇမီးၽႂ်တႅၵ်ႈလႆႈ။ ပၢၼ်ၽြႃးပဵၼ်ၸဝ်ႈ ၼိုင်ႈသူႇသူႇ တေလႆႈမီးၼိုင်ႈပွၵ်ႈဢေႃႈ။ ဢၼ်ၼႆႉ ႁဝ်းဝႃႈ ပုင်ႇတႅၵ်ႈ ဢၼ်ဝႃႈ ဢဝ်တႃႇၼ ပဵၼ်ႁႅင်းယႂ်ႇယဝ်ႉၼႆ တေႁဵတ်းႁႂ်ႈႁဝ်း ဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းသင်ႇသႃႇရဝတ်ႉတုၵ်ႉၶလႆႈၼႆ မၼ်းပဵၼ်လႆႈၼင်ႇၵဝ်ႇ။ ပဵၼ်ႁိုဝ်လႃႇၼႆ ၸမ်ၼၢင်းတေတၢႆ တေၼွၼ်းၽေးၵႂႃႇၼၼ်ႉၼႆႉ မၼ်းၼၢင်းဢမ်ႇၶုၵ်းၸႂ်လႆႈ ၶုၵ်းၸႂ်လႆႈ ၸိူင်ႉႁိုဝ်ၼႆ မိူဝ်ႈၸမ်တေတၢႆယူႇလၢႆၼႆ ၵူၼ်းႁဝ်းၼႆႉ ပေႃးဢမ်ႇယၢမ်ႈၽိုၵ်းဝႆႉၼႆ ပေႃးၸမ်တေတၢႆမႃးၼႆ မၼ်းၶုၵ်းၸႂ်လႆႈသင်ဢႃႈ။ မၼ်းၵႂႃႇၶုၵ်းၸႂ်လႆႈ ဢၵုသူဝ်ႇတၢင်းၽိတ်း တီႈမၼ်းလႆႈႁဵတ်းၽိတ်းႁဵတ်းပိူင်ႈဝႆႉ။ ၵေႃႈၼႆ ၶုၼ်ႁေႃၶမ်းယူႇၼႂ်းႁေႃသုင်သုင်ၼႆလႄႈ မုင်ႈတူၺ်းၵႂႃႇ မီးႁူးပွင်ႇဢၼ်ၼိုင်ႈ တီႈၼၢင်းမၼ်ႇလိၵႃႇ ဢၢပ်ႇၼမ်ႉသေႇသေႇ။ ၵေႃႈၼႆ ပေႃးၼၢင်းမၼ်ႇလိၵႃႇ ဢၢပ်ႇၼမ်ႉယဝ်ႉၼႆ မၼ်းသမ်ႉမီးမႃဢွၼ်ႇတူဝ်ၼိုင်ႈ ပေႃးၵႂႃႇဢၢပ်ႇၸွမ်းယဝ်ႉၼႆ မၼ်းၵႂႃႇလႄးၶႅင်ႈလႄးၶႃ ၼၢင်းမၼ်ႇလိၵႃႇ ၼၢင်းမၼ်ႇလိၵႃႇ ဢမ်ႇၸိူၵ်ႈ။ ၵေႃႈၼႆ ၶုၼ်ႁေႃၶမ်းမုင်ႈႁၼ်ယဝ်ႉ ၼႆႉပဵၼ်ထိုင်ၸၼ်ႉမႁႃႇတေႇဝီႇ မိူၵ်ႈပေႃးတၢၼ်ႇၼႆႉၼေႃႈ ၼႆ။ ပေႃးဢမ်ႇၵိုင်ႇတၢၼ်ႇပဵၼ်ထီႇၼႆ ထိုင်မၼ်းဢၢပ်ႇၼမ်ႉယဝ်ႉမႃးၵေႃႈ ထႃႉမေးမၼ်း မိူဝ်းပဵၼ်ထိုင်ၸၼ်ႉမႁႃႇတေႇဝီႇ မိူဝ်းသမ်ႉမႃးႁဵတ်းဢၸၢၼ်း ဢမ်ႇလီၸိူင်ႉၼႆ ႁဵတ်းဢၵျိၼ်ႇဢၵျၢင်ႇယွၵ်ႇၸိူင်ႉၼႆ မၼ်းၵိုင်ႇတၢၼ်ႇမိူဝ်းတီႈပဵၼ်သေဢိတ်း။ ၵွပ်ႈပိူဝ်ႈဝႃႈ ၶုၼ်ႁေႃၶမ်း ပသဵၼ်ႇတိ ၵုသလမၵ်ႉၼႆႉ သမ်ႉဢမ်ႇပေႃးလႅတ်း ၼင်ႇ ၵူႈပိူင်ၵူႈၸိူဝ်ႉၵူႈလွင်ႈ တင်ႈတႄႇလွင်ႈသိုၵ်း ဢၼ်တီႈၶုၼ်ႁေႃၶမ်း ပသဵၼ်ႇတိ ၵုသလမၵ်ႉ တိုၵ်းပေႉမႃးၼၼ်ႉလႄႈသင် လွင်ႈၵပ်းၵၢႆႇလူၺ်ႈ လွင်ႈတႃႇၼ ၵူႈၸိူဝ်ႉၵူႈလွင်ႈ ၼၢင်းမၼ်ႇလိၵႃႇၼႆႉ ပဵၼ်ၵူၼ်းမီးၺၢၼ်ႇ။ ၵေႃႈၼႆ ပေႃးမၼ်းပဵၼ်ၸိူင်ႉၼၼ်ၸိုင်ၼႆ မၼ်းၵေႃႈသမ်ႉၶိုၼ်းလႅၼ်ၽူဝ်မၼ်းၼႃႇ၊ မၼ်းၵေႃႈၽိတ်းပိူင်ဢၼ်ၼၼ်ႉ ၸႂ်မၼ်းၵေႃႈဝူၼ်ႉထိုင်လွင်ႈဢၼ်ၼၼ်ႉ။ ၸဝ်ႈပီႈႁဝ်းၼႆႉ ႁူးပွင်ႇဢၼ်ဝႃႈၼၼ်ႉၼႆႉ မၼ်းၸၢင်ႈပဵၼ်ၽၢမ်းတႃဢိူဝ်ႈၼႆ။ ပေႃးၸဝ်ႈပီႈႁဝ်းဢမ်ႇယုမ်ႇၼႆၵေႃႈ ၸဝ်ႈပီႈႁဝ်းၵေႃႈဢၢပ်ႇၼမ်ႉတူၺ်း ၶႃႈၼၢင်းတေယူႇတၢင်းၼိူဝ်လႄႈ သွင်ႇတူၺ်း။ ၵေႃႈၼႆ ပေႃးဝႃႈၶုၼ်ႁေႃၶမ်း ပသဵၼ်ႇတိ ၵုသလမၵ်ႉၵေႃႈ ဢၢပ်ႇၼမ်ႉယဝ်ႉၼႆၵေႃႈ ပေႃးဢၢပ်ႇၼမ်ႉမႃးယဝ်ႉၼႆ မၼ်းသမ်ႉလႃႇၽူဝ်ၼင်ႇၵဝ်ႇ။ ၸဝ်ႈႁဝ်းၵေႃႈ မိူၵ်ႈဝႃႈမိူၵ်ႈ ၵႅၵ်ႉဝႃႈၵႅၵ်ႉ၊ ၸဝ်ႈႁဝ်းၵေႃႈ ဢၢပ်ႇၼမ်ႉၸွမ်းပေႉမႄႈၼႆ။ မၼ်းဢမ်ႇၸႂ်ႈၼႆ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်ၼႃႇ ႁူးလႅင်းၼၼ်ႉၼႆ မၼ်းၸၢင်ႈၽၢမ်းတႃႁဝ်းဢိူဝ်ႈ ၸဝ်ႈပီႈ၊ မၼ်းဢမ်ႇလီ မၼ်းၸၢင်ႈႁဵတ်းႁႂ်ႈၼႃႈႁိူၼ်းႁဝ်းယုင်ႈဢေႃႈၼႆ ပိၵ်ႉပႅတ်ႈလႆႈလူး ၸဝ်ႈပီႈ။ မၼ်းၵေႃႈၵႂႃႇပိၵ်ႉပႅတ်ႈဢႃႈ။ ဢၼ်ၼႆႉ ပေႃးၸမ်မိူဝ်ႈမၼ်းတေတၢႆမႃးၼႆ မၼ်းၵေႃႈၶုၵ်းၸႂ်လႆႈ ဢၼ်မၼ်းလႆႈၽိတ်းသိၼ်လဵၵ်ႉဢွၼ်ႇၼိုင်ႈ တီႈဢၼ်မၼ်းလႆႈၽိတ်းႁင်းၽူဝ်မၼ်းဝႆႉ။ ၵုသူဝ်ႇ တီႈဢၼ်မၼ်းလႆႈလူႇရႁၼ်းတႃႇ ဢၢၼ်ႇႁူဝ်လိူၼ်ႁူဝ်ပီမၼ်းလႆႈသင် ယဝ်ႉၵေႃႈ လူႇမႁႃႇတႃႇၼ ဢၼ်ယႂ်ႇလူင် ၶိုၵ်ႉတွၼ်းလိူဝ်ပိူၼ်ႈၼၼ်ႉလႆႈသင်ၼႆ မၼ်းၶုၵ်းၸႂ်လႆႈဢေႃႈ။ ၵႂႃႇၶုၵ်းၸႂ်လႆႈတီႈ ဢၵုသူဝ်ႇ ၵၢၼ်ၽိတ်းဢိတ်းဢွၼ်ႇၼၼ်ႉၼႃႇၵေႃႈ ၼႆႉ ပေႃးဝႃႈမၼ်းၼၢင်းၸႂ်ၶၢတ်ႇတၢႆၵႂႃႇယဝ်ႉၼႆ ၵႂႃႇတူၵ်းၼႃးလၢႆး တူၵ်းၵႂႃႇတီႈမိူင်းၼႃးလၢႆး ၼႂ်းၶၢဝ်းတၢင်း 7 ဝၼ်းလုမ်းလုမ်းဢႃႈ။ မိူဝ်ႈၶၢဝ်းယၢမ်းၼၼ်ႉၼႆၵေႃႈ ၽြႃးပဵၼ်ၸဝ်ႈၵေႃႈႁူႉယူႇ ၵူႈပွၵ်ႈတႄႉၼႆ ၽြႃးပဵၼ်ၸဝ်ႈႁဝ်းၸႂႃႉၵႂႃႇသူင်ႇသွမ်းတီႈၶုၼ်ႁေႃၶမ်းသေႇသေႇ။ ၵေႃႈၼႆ ဝၢႆးသေၼၢင်းမၼ်ႇလိၵႃႇ ၼွၼ်းၽႄၵႂႃႇယဝ်ႉ ၼႂ်းၶၢဝ်းတၢင်း 7 ဝၼ်းယဝ်ႉၼႆ ၵွပ်ႈပိူဝ်ႈသင်ၼႆ ပေႃးၽြႃးပဵၼ်ၸဝ်ႈႁဝ်း ၵႂႃႇတုင်းသွမ်းတီႈ ဢဝ်သွမ်းတီႈၶုၼ်ႁေႃၶမ်း ပသဵၼ်ႇတိ ၵုသလမၵ်ႉယဝ်ႉၼႆၸိုင်ၼႆ ၶုၼ်ႁေႃၶမ်းၼႆႉတေထၢမ် မိူဝ်ႈလဵဝ်ၼၢင်းမၼ်ႇလိၵႃႇ ၵႂႃႇယူႇတီႈလႂ်ယဝ်ႉ။ ၽြႃးပဵၼ်ၸဝ်ႈႁဝ်းဢမ်ႇၸၢင်ႈလႅၼ်လႆႈ ၸင်ႇလႆႈဝႃႈ ပႂ်ႉၶၢဝ်းယၢမ်းႁႂ်ႈမၼ်းယဝ်ႉၵွၼ်ႇ။ ၵေႃႈၼႆ ပေႃးဝႃႈၶုၼ်ႁေႃၶမ်း ပသဵၼ်ႇတိ ၵုသလမၵ်ႉ ပေႃးႁူႉၸိူင်ႉၼၼ်ၵႂႃႇယဝ်ႉၼႆ မၼ်းတေပဵၼ်မိတ်ႉသႃႇတိတ်ႉထိပႅတ်ႈ။ ဢေႃႈ ၵဝ်ႁဵတ်းတႃႇၼတၢင်းလီ ပေႃးတၢၼ်ႇၼႆႉ ယင်းဢမ်ႇလႆႈၽွၼ်းလီသေဢိတ်းၼႆ ၸၢင်ႈႁဵတ်းႁႂ်ႈၶုၼ်ႁေႃၶမ်းၼႆႉ ပဵၼ်မိတ်ႉသႃႇတိတ်ႉထိ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ ဢမ်ႇပွင်ႇၵႂႃႇ ဢမ်ႇၸွၵ်းဢႃႈ။ ၵေႃႈၼႆ ပေႃးထိုင်ၶူပ်းထူၼ်ႈ 7 ဝၼ်းယဝ်ႉၼႆ ၽြႃးပဵၼ်ၸဝ်ႈၸင်ႇတေမိူဝ်း။ ဢူဝ်း 7 ဝၼ်းၼႂ်းမိူင်းၼႃးလၢႆးၼႆႉၵေႃႈ တုၵ်ႉၶၶၢၼ်ၸႂ် ပေႃးဢၢၼ်ႇႁူဝ် 700000 ပီၼင်ႇၵဝ်ႇ တၢင်းၶၢၼ်ၸႂ်မၼ်းၼႆႉ။ တွၼ်ႈၼႆႉဝႃႈ 1 ဝၼ်းမိူင်းၵူၼ်းၼႆႉ ပေႃးတၢၼ်ႇ ၶဝ်ဝႃႈတႄႉ ပေႃးတၢၼ်ႇ 100 ပီမိူင်းၼႃးလၢႆး ဢၼ်ဝႃႈၼၼ်ႉ မၼ်းတုၵ်ႉၶၶၢၼ်ၸႂ် ပေႃးတၢၼ်ႇၼၼ်ႉ။ ၵေႃႈၼႆ ပေႃးထိုင်ၶွပ်ႈ 7 ဝၼ်းယဝ်ႉၼႆၸိုင်ၼႆ ၽြႃးပဵၼ်ၸဝ်ႈၵေႃႈ ၵႂႃႇဢဝ်သွမ်းတီႈၶုၼ်ႁေႃၶမ်း။ ၶုၼ်ႁေႃၶမ်းၵေႃႈ မွင်းႁၼ်ၼႃႈၽြႃးပဵၼ်ၸဝ်ႈၵေႃႈ ထၢမ်ၵမ်းလဵဝ် ဢေႃႈ မိူဝ်ႈလဵဝ် ၸႃႇယႃႇ မႁႃႇတေႇဝီႇ မၼ်ႇလိၵႃႇၼၼ်ႉ ၵႂႃႇယူႇတီႈလႂ်ယဝ်ႉၶႃႈ ၽြႃးပဵၼ်ၸဝ်ႈ။ ဢေႃႈ မိူဝ်ႈလဵဝ်ၶိုၼ်ႈယူႇၼႂ်းမိူင်းၽီယဝ်ႉ။ ၵွပ်ႈပိူဝ်ႈဝႃႈ ဢၵုသူဝ်ႇၵၢၼ်ၽိတ်း တီႈဢၼ်လႆႈပိူင်ႈၵႂႃႇၼၼ်ႉ ၵႂႃႇႁပ်ႉ ၼႂ်းၶၢဝ်းတၢင်း 7 ဝၼ်းယဝ်ႉၼႆၵေႃႈ သမ်ႉၶိုၼ်ႈၵႂႃႇၼၼ်ႉၼႃႇ။ ဢၼ်ၼႆႉ ႁဝ်းဝႃႈ လွင်ႈတႃႇၼၼႃႇ။ ပေႃးႁဝ်း တႃႇၼပဵၼ်ဢၼတ်ႉတၼႆၵေႃႈ မၼ်းၵေႃႈဢမ်ႇပဵၼ်ၼင်ႇၵဝ်ႇ။ ၸင်ႇလႆႈဝႃႈ တႃႇၼပိူင်လဵဝ်တႄႉၼႆၵေႃႈ မၼ်းဢွၼ်ႁႂ်ႈႁဝ်းဢွၵ်ႇမူၼ်ႉပူၼ်ႉတွၼ်ႈၼႂ်းၶွၵ်ႈတၢႆၶွၵ်ႈၵိူတ်ႇၼင်ႇၵဝ်ႇ။ ၵေႃႈၼႆ ပေႃးလွင်ႈသီႇလလူးၼႆ မိူၼ်ၼင်ႇ ဝုၼ်ၸဝ်ႈပႃးၼိုင်ႈၼႆႉ မိူဝ်ႈၵၢပ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼႆႉ ဢဝ်သိၼ်ၼမ်းၼႃႇ ၼႂ်းသိၼ် 227 ၼႆႉ တိုၼ်းဢမ်ႇႁႂ်ႈပိူင်ႈသေဢိတ်းဢႃႈ၊ တိုၼ်းယူႇၼႂ်းသိၼ်ယူႇသေသေ ၼႂ်း 227 ၼႆႉ တိုၼ်းဢမ်ႇႁႂ်ႈၵိူင်းႁႂ်ႈပိူင်ႈ။ ၵမ်းၼႆႉ ထိုင်ဝၼ်းၼိုင်ႈမႃးၼႆႉ ၼွင်ႉမၼ်းၸဝ်ႈၵေႃႈ ယဵပ်ႉၽႃႈၶႅမ်ႉၶႅမ်ႉၼႆႉ ၵွပ်ႈပိူဝ်ႈဝႃႈ ၽႃႈၵူႈပွၵ်ႈပွၵ်ႈၼႆႉ မၼ်းဢမ်ႇၸႂ်ႈဝႃႈ ႁဵတ်းငၢႆႈငၢႆႈ မိူၼ်မိူဝ်ႈလဵဝ်။ ဢၢၼ်ႇႁူဝ်လိူၼ်မၼ်း တေယဝ်ႉၼိုင်ႈၵုမ်းၼႆႉ တေယဝ်ႉၼိုင်ႈၸုမ်ႇၼႆႉ ငၢႆႈငၢႆႈ။ မၼ်းၵေႃႈ ၸင်ႇလႆႈႁဵတ်းၶႅမ်ႉၶႅမ်ႉၼႆလႄႈ မႃးလူႇပၼ် ပီႈဢၢႆႈ မႃးလူႇပၼ် မႃးတၢၼ်းပၼ်။ ပေႃးမၼ်းတၢၼ်းပၼ်ယဝ်ႉၼႆၵေႃႈ ၸႂ်မၼ်းၼႆႉ သမ်ႉၵႂႃႇတိတ်းၽႃႈၼၼ်ႉၼႃႇ။ ဢေႃႈ ဝၼ်းမိူဝ်ႈၽုၵ်ႈမႃးၵေႃႈ တေယုင်ႇၽႃႈၶႅမ်ႉၶႅမ်ႉ ႁၢင်ႈလီလီ ယဝ်ႉၵေႃႈ တုင်းသွမ်းၼႆႉ မၼ်းတေၶႅမ်ႉတၢၼ်ႇႁိုဝ်ၼေႃႈၼႆ ဝူၼ်ႉၼႂ်းၸႂ်ၸိူင်ႉၼၼ်။ ၵေႃႈၼႆ ယူႇယူႇၵိုင်ႉၵၢင်ႉ ယူႇဢမ်ႇလီလႄႈ ၸႂ်ၶၢတ်ႇၵႂႃႇ။ ပေႃးဝႃႈ ၸႂ်ၸဝ်ႈႁဝ်းၶၢတ်ႇၵႂႃႇယဝ်ႉၼႆ ၸႂ်ၼႆႉၵေႃႈ ၵွပ်ႈပိူဝ်ႈဝႃႈ ပေႃးၸႂ်ၶၢတ်ႇပုပ်ႉယဝ်ႉၼႆၵေႃႈ ၵႂႃႇပဵၼ်မိၼ်းယူႇတီႈၽႃႈသင်ႇၵၢၼ်းၼၼ်ႉ၊ ၵႂႃႇပဵၼ်မိၼ်းယူႇတီႈၽႃႈသင်ႇၵၢၼ်း။ လႄႈ ၵွပ်ႈပိူဝ်ႈဝႃႈ ၸႂ်တိတ်းဢၼ်ၼၼ်ႉ ၵွပ်ႈပိူဝ်ႈဝႃႈ တူဝ်ၸဝ်ႈၵဝ်ႇ ထိုဝ်သိၼ် ၵမ်သိၼ်မႃး ၼႂ်းၶၢဝ်းတၢင်း လၢႆသိပ်းပီ လုမ်းလုမ်းယဝ်ႉၼႆ ၵွပ်ႈပိူဝ်ႈၵႂႃႇႁၼ်ဢၼ်ၼၼ်ႉပႅတ်ႈယဝ်ႉၼႆၵေႃႈ ၸႂ်ၼႆႉၵႂႃႇၸပ်းဢၼ်ၼၼ်ႉပႅတ်ႈ လိုမ်းပႅတ်ႈသိၼ်သီႇလ တီႈတူဝ်ၸဝ်ႈၵဝ်ႇ ယၢပ်ႇတိုဝ်းၵမ်ၼၼ်ႉ။ ၵေႃႈၼႆ ပေႃးၽႃႈမၼ်းဝၢင်းဝႆႉယဝ်ႉၼႆ ၵေႃႉလႂ် ဝုၼ်ၸဝ်ႈၵေႃႉလႂ်ၵေႃႈ ၸဝ်ႈပႃးၼႆႉ ထုၵ်ႇလီဢဝ် ၽႃႈသင်ႇၵၢၼ်းၼႆႉ ၸဝ်ႈမၼ်းလူႉၵႂႃႇဢဝ်လူး၊ ႁဝ်းထုၵ်ႇလီဢဝ် ထုၵ်ႇလီဝႅင်ႇၵၼ်ၼေႃႈ ၼႆ ၵုမ်ႇၵႂႃႇဢုပ်ႇၵၼ်ၼႃႇ မိူၼ်ၼင်ႇ ရႁၢၼ်းပုထုၸၼႃႇၶဝ်ၼၼ်ႉ။ ၵမ်းၼႆႉ သဵင်မၼ်းၼႆႉ လင်ၵႂႃႇမူတ်းဝႃႈ ဢေႃႈ ပဵၼ်ၶွင်ၵဝ် ၽႂ်ယႃႇပေဢဝ်၊ ပဵၼ်ၶွင်ၵဝ် ၽႂ်ယႃႇပေဢဝ် ၼႆ။ ဢၼ်ၼႆႉ သဵင်မၼ်းၶဝ်ႈၵႂႃႇၸူးထိုင်ၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈလႆႈယိၼ်းၼႆလႄႈ ၸင်ႇတေသင်ႇၸဝ်ႈဢႃႇၼၼ်ႇတႃႇဝႃႈ ဢေႃႈ ၽႃႈလိူင် ဢၼ်တီႈၶွင်ၸဝ်ႈ ဢၼ်တီႈလူႉၵႂႃႇၼၼ်ႉၼႆ ၼႂ်းၶၢဝ်းတၢင်း 7 ဝၼ်းၼၼ်ႉ ၽႂ်ယႃႇပေဢဝ် ယႃႇပေဢဝ်ၶၢႆႉတီႈ ပွႆႇဝႆႉၸိူင်ႉၼၼ် ၼႂ်း 7 ဝၼ်း။ သင်ဝႃႈ ၵေႃႉလႂ်ဢဝ်ၵႂႃႇၼႆၼႆႉ ဝုၼ်ၸဝ်ႈပႃးၼၼ်ႉၼႆႉ မၼ်းတေ ပေႃးဝႃႈမၼ်းၵႂႃႇၽိတ်းတိူဝ်ႉယဝ်ႉၼႆ မၼ်းတေတူၵ်းၼႃႈလၢႆးၵမ်းလဵဝ်။ ယူႇတီႈဝႃႈ ဢၼ်မိၼ်းၼႂ်းၶၢဝ်းတၢင်း 7 ဝၼ်း ဢၼ်ၸႃႉၵိၼ်လိူတ်ႈ ပိတ်ႉၵိၼ်မိၼ်း ၵိၼ်သင် ပဵၼ်ယုင်းၸိူဝ်းၼႆႉ ပေႃးဝႃႈ 7 ဝၼ်းယဝ်ႉၼႆၵေႃႈ ဢသၢၵ်ႈၶဝ် ၸႂ်ၶဝ်ၶၢတ်ႇတၢႆ ၼႂ်းၶၢဝ်းတၢင်း 7 ဝၼ်း။ ပေႃးဝႃႈပူၼ်ႉ 7 ဝၼ်းၵႂႃႇယဝ်ႉၼႆၵေႃႈ ၸင်ႇတေၽႄ ၽႃႈၼႆႉ မၼ်းထုၵ်ႇလီပဵၼ်ၶွင်ၽႂ်ၵေႃႈ ဢဝ်ပၼ်ၵႂႃႇ။ ဢၼ်ၼႆႉ ႁဝ်းဝႃႈၵပ်းၵၢႆႇလူၺ်ႈလွင်ႈသိၼ် မၼ်းၵေႃႈဢမ်ႇပႆႇႁၢၼ်ႉၸႂ်တိူဝ်ႉ မီးတႃႇၼသီႇလယူႇၵေႃႈ ၵေႃႈလႆႈမီးသမထၽႃႇဝၼႃႇ ၼႆႉ သမထသမႃႇထိ ၼႂ်း 40 ပိူင်ၼၼ်ႉ ဢႃႇၼႃႇပႃႇၼသတိ ပဵၼ်ငဝ်ႈၼၼ်ႉ ဢသုၽၵသႅင်ၸိူဝ်းၼႆႉ ၼႂ်း 10 ပိူင် ၼႂ်း 40 ၼႆႉ မိူၼ်ၼင်ႇႁဝ်းဝႃႈ ၵၢပ်ႈပၢၼ်မိူဝ်ႈၽြႃးပဵၼ်ၸဝ်ႈႁဝ်းတႄႉ ၵေႃႉဢၼ်ၵတ်ႉၶႅၼ်ႇ ၵေႃႉဢၼ်ပဵၼ်ၸဝ်ႈမျၢတ်ႈ ဢၼ်ႁဵတ်းတႄႉ ႁႃႁၼ် လႆႈပဵၼ်ၼၼ်ႉ သၢၼ်ႇၵိတ်ႉၸႃႉၼၼ်ႉ မိူၼ်ၼင်ႇ ငဝ်ႈဢၼ်ပေႃႈ ပဵၼ်သြႃႇပေႃႈၽြႃးပဵၼ်ၸဝ်ႈႁဝ်းၼၼ်ႉၵေႃႈ ႁွင်ႉဝႃႈ တေႇဝိရႃႇယသေႇၼၼ်ႉ ဢၼ်ၼႆႉၵေႃႈ ဢႃႇယုဢသၢၵ်ႈ ၸၢင်ႈၼႆလႄႈ ပူၼ်ႉၵႂႃႇ ၵႂႃႇယူႇတီႈမိူင်းသၢင် တီႈၼႃႇသၺ်ႇၺႃႇ ၼသၺ်ႇၺႃႇယတၼ ဢၼ်တီႈမီးႁုပ်ႈ မီးၼၢမ်ႇ မီးသင်ၼၼ်ႉ ဢႃႇယုဢသၢၵ်ႈ တီႈယူႇၼႂ်းၶၢဝ်းတၢင်း 84,000 ၵမ်ႇၽႃႇၼၼ်ႉ ပေႃးဝႃႈသုတ်းၸူဝ်ႈ 84,000 ၵမ်ႇၽႃႇယဝ်ႉၼႆ သမ်ႉတေလႆႈတၢႆၶိုၼ်း သမ်ႉမႃးပေႃႇၵိူတ်ႇၶိုၼ်းၼႃႇ တူၵ်းၵႂႃႇပဵၼ်တီႈ မႃးပဵၼ်ၵူၼ်းပဵၼ်သင်ယဝ်ႉ သမ်ႉတူၵ်းၵႂႃႇတီႈပဵၼ်သတ်းတိရိတ်ႉသၢၼ်ႇ ၼႆႉၵေႃႈ မၼ်းႁဵတ်းႁႂ်ႈဢွၵ်ႇမူၼ်ႉပူၼ်ႉလွတ်ႈလႆႈ မိူၼ်ၼင်ႇ ဢႃႇရယသေႇ ဢုတၵယသေႇၵေႃႈ မိူၼ်ၼင်ႇၵၼ်ၼင်ႇၵဝ်ႇ ၼႂ်းယသေႇသၢမ်ၸဝ်ႈၼၼ်ႉ ၽြႃးပဵၼ်ၸဝ်ႈၵေႃႈ ယင်းဢမ်ႇၶျွတ်ႈလႆႈ။ ဢၼ်ၼႆႉ ႁဝ်းဝႃႈ လွင်ႈတႃႇၼ လွင်ႈသီႇလ လွင်ႈသမထၽႃႇဝၼႃႇ ၼၼ်ႉၵေႃႈလီၼႆႉ ထၢမ်ဝႃႈလီဢႃႈၼႆၵေႃႈလီယူႇ။ ၵူၺ်းၵႃႈ တႃႇတေဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇၼၼ်ႉၼႆႉ ပေႃးဢမ်ႇမႃးၺႃးဝိပသ်သၼႃႇ ဢမ်ႇမႃးၺႃးသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တႃႇမၼ်းတေပူၼ်ႉလႆႈ မၼ်းဢမ်ႇပူၼ်ႉ။ ၼႆႉ ႁဝ်းၵေႃႈၼႆႉ ဢၼ်လႆႈမႃးထွမ်ႇၺႃးၼႂ်းဝိပသ်သၼႃႇ မိူၼ်ၼင်ႇ ပုင်ႇတႅၵ်ႈမၼ်းၵေႃႈ မီးလၢႆၸဝ်ႈလၢႆပႃးယူႇ ၼႃႇ ယဝ်ႉၵေႃႈ လႆႈႁွတ်ႈၵႂႃႇတီႈလီ မိူၼ်ၼင်ႇ ၼၢင်းပတႃႇၸႃႇလီႇၼႆႉၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ ပေႃးယွင်ႇပေႃးဝႃႈၵႂႃႇယဝ်ႉ ၵွပ်ႈပိူဝ်ႈသင်ၼႆ လုၵ်ႈတၢႆ ၽူဝ်တၢႆ ပေႃႈတၢႆ မႄႈတၢႆ ပီႈတၢႆ ႁူဝ်ၸႂ်ၵီႈလႄႈ ယွင်ႇပႅတ်ႈ။ ပေႃးၵႂႃႇထူပ်းၺႃးၽြႃးပဵၼ်ၸဝ်ႈယဝ်ႉၼႆ ၽြႃးပဵၼ်ၸဝ်ႈဝႃႈ လုၵ်ႈႁၵ်ႉၵဝ်ၼႆႉ ၵွပ်ႈပိူဝ်ႈဝႃႈ လႆႈသၢင်ႈပႃႇရမီႇမႃးၸွမ်းၵၼ်ဝႆႉ ပဵၼ်ၵေႃႉမီးပႃႇရမီႇၵေႃႉၼိုင်ႈၼင်ႇၵဝ်ႇ။ လုၵ်ႈႁၵ်ႉၵဝ် ဢၼ်ဝႃႈပေႃႈၵဝ်ၼၼ်ႉၼႆၵေႃႈ ဢမ်ႇၸႂ်ႈ ဢမ်ႇမီး၊ မႄႈၵဝ်ၼၼ်ႉၵေႃႈဢမ်ႇမီး၊ ၽူဝ်ၵဝ် လုၵ်ႈၵဝ် ပီႈဢၢႆႈၵဝ် ႁိူၼ်းၵဝ် ဢုတ်ႉၸႃႇၵဝ်ၼၼ်ႉၵေႃႈ မၼ်းဢမ်ႇမီးတႄႉ၊ မၼ်းဢမ်ႇၸႂ်ႈၶွင်ႁဝ်းတႄႉၼႆ။ ပေႃးတေဝႃႈတႄႉတႄႉ ပေႃးႁႂ်ႈပွင်ႇၵႂၢမ်းတႆးႁဝ်းငၢႆႈငၢႆႈၵေႃႈ မၼ်းပဵၼ်ဢၼတ်ႉတ။ ပေႃးဝႃႈလုၵ်ႈႁၵ်ႉဢိူၺ်း လုၵ်ႈႁၵ်ႉ ၼၢင်းပတႃႇၸႃႇရီႇၼႆႉၵေႃႈ ဢၼ်ယွင်ႇၼၼ်ႉ ႁၢႆယွင်ႇပႅတ်ႈၵမ်းလဵဝ်။ ပေႃးႁၢႆယွင်ႇပႅတ်ႈယဝ်ႉၵေႃႈ ဢၢႆဢဝ်ၼႃႇ၊ ပေႃးလွၼ်ႈပူၺ်မၼ်း ပေႃးပဵၼ်ၵူၼ်းယွင်ႇၼေႃႈ။ တြႃးၼႆႉ ပေႃးဝႃႈမၼ်းလႆႈထွမ်ႇယိၼ်းၵႂႃႇယဝ်ႉၼႆႉ ပေႃးဝႃႈမၼ်းပဵၼ်တြႃး ႁဵတ်းဢွၵ်ႇမူၼ်ႉပူၼ်ႉလွတ်ႈလႆႈၼႆႉၵေႃႈ မၼ်းၵေႃႈၸၢင်ႈပိတ်းဢပႄႇသီႇၽုမ်ႇလႆႈၼင်ႇၵဝ်ႇ။ မိူၼ်ၼင်ႇၼၢင်းပတႃႇၸႃႇရီႇ ပေႃးဢမ်ႇမႃးၺႃးၽြႃးပဵၼ်ၸဝ်ႈၼႆႉၵေႃႈ တေပဵၼ်ၵူၼ်းယွင်ႇတေႃႇထိုင်တၢႆဢႃႈ။ ၸွင်ႇတေဝႃႈ ၽြႃးပဵၼ်တြႃး တြႃးဝိပသ်သၼႃႇၼၼ်ႉ ပဵၼ်တြႃးယႃယွင်ႇ။ ပေႃးဝႃႈမၼ်းပသၼ်ႇထေႇမႃးတင်ႈတႄႇၼႂ်းတွင်ႉၼႆႉတႄႉၵေႃႈ မၼ်းတေမေႃလႆႈယူႇ။ ဢၼ်ၼႆႉႁဝ်းဝႃႈ ပုင်ႇတႅၵ်ႇ တီႈငၢႆႈငၢႆႈမၼ်း။ မိူၼ်ၼင်ႇ ဢင်ႇၵုလိမၢၼ်းၼႆႉၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ၵႂႃႇၺႃးသြႃႇ ၵႂႃႇၺႃးထမ်ႇမမိတ်ႉသူၺ်ႇဢမ်ႇလီၼၼ်ႉၼႃႇ၊ ၺႃးၵေႃႉဢမ်ႇလီ ၺႃးတႆးၵေႃႉဢမ်ႇလီ။ ၵွပ်ႈပိူဝ်ႈဝႃႈ ပိင်ႇၺႃႇၽႆးၽၢႆၼႃႇ ၸဝ်ႈဢင်ႇၵုလိမၢၼ်းၼႆႉ ပဵၼ်လုၵ်ႈၵဵပ်းၶွင်ၶုၼ်ႁေႃၶမ်း ပသဵၼ်ႇတိၵုသလမင်းဢႃႈ၊ ပဵၼ်လုၵ်ႈၵဵပ်းမၼ်းၸဝ်ႈ။ ၵေႃႈၼႆႉၵေႃႈ သွၼ်ပိင်ႇၺႃႇယဝ်ႉၵေႃႈ သမ်ႉပဵၼ်ၵူၼ်းလႅတ်း သွၼ်ၵေႃႈႁူႉဝႆးၼႃႇ။ ပိူၼ်ႈသွၼ်ၼႆႉ ဢၢၼ်ႇႁူဝ်ပီမၼ်းၼႃႇ၊ ဢၢၼ်ႇႁူဝ် 10 ပီ မၼ်းသွၼ် 7 ဝၼ်းၵေႃႈႁူႉဢႃႈ။ ပိင်ႇၺႃႇမၼ်းၽႆး သြႃႇမၼ်းၵေႃႈႁၵ်ႉ။ ၵမ်းၼႆႉ တႆးၵေႃႉမၼ်းသမ်ႉၶွႆ ယူႇလၢႆႁဝ်းႁဵတ်းၵေႃႉဢၼ်လႂ် ၸၢင်ႈပဵၼ်ဢၼ်ၼၼ်ႉ။ လဵဝ်ၼႆႉၵေႃႈ သေႃႇသူၼ်းသြႃႇမၼ်းတိၵ်းတိၵ်း၊ ႁဵတ်းၵႂႃႇႁဵတ်းမႃး သြႃႇမၼ်းၵေႃႈဢမ်ႇထွမ်ႇ၊ ၶဝ်ၵေႃႈသေႃႇသူၼ်းၸိူင်ႉၼၼ်ၵေႃႈ ၵမ်းၼႆႉ ႁဵတ်းၵႂႃႇႁဵတ်းမႃးဝႃႈ မၼ်းသမ်ႉၵႆႉၵႆႉဢဝ်ၶူဝ်းဢဝ်သင်ပၼ်မေးမၼ်း ႁႂ်ႈမေးမၼ်းဢဝ်မႃးပၼ်ဢင်ႇၵုလိမၢၼ်းသေသေၼၼ်ႉ။ ၵမ်းၼႆႉၵေႃႈ သေႃႇသူၼ်းတိၵ်းတိၵ်း ၵူႈမိုဝ်ႉၵူႈဝၼ်း မိူၼ်ၼင်ႇၶီႈၽိုင်ႈၸမ်ၾႆးၼၼ်ႉၼႃႇ၊ ယူႇယူႇမၼ်းၼႆႈမႃးၼႆၵေႃႈ မၼ်းၵေႃႈၸၢင်ႈပိူင်ႈမႃးၼၼ်ႉၼႃႇ။ ယဝ်ႉမၼ်းၸင်ႇလႆႈထွမ်ႇဝႆႉဝႃႈ မိူဝ်ႈလဵဝ်ၼႆႉ ဢင်ႇၵုလိမၢၼ်းၼႆႉ ၵပ်းမေးၸဝ်ႈႁဝ်းၼႆႉ ပဵၼ်ၸူႉၵၼ်ဢေႃႈ၊ မၼ်းၶႂ်ႈၵဝ်းမေးၸဝ်ႈႁဝ်းဢေႃႈ ၼႆၵေႃႈ မၼ်းၸင်ႇလႆႈၶိုင်ၵၢၼ်ၼၼ်ႉၼႃႇ ၵမ်းၼႆႉ။ ပေႃးဝႃႈမႂ်းၶႂ်ႈလႆႈပိင်ႇၺႃႇ ပေႃးမႂ်းၶႂ်ႈလႆႈတၢင်းႁူႉဢၼ်သုင်သုတ်းယဝ်ႉ မႂ်းတေလႆႈၵႂႃႇတတ်းၼိဝ်ႉမိုဝ်းၵူၼ်း တႃႇ 1000။ ပေႃးမႂ်းလႆႈမႃး 1000 ယဝ်ႉၵေႃႈ မႂ်းတေလႆႈဢႃႈ ပိင်ႇၺႃႇတၢင်းႁူႉ ၵူႈၸိူဝ်ႉၵူႈလွင်ႈၼႆႉ မႂ်းတေၶႅၼ်ႇ မႂ်းတေၵတ်ႉဢႃႈ။ မၼ်းဢမ်ႇၵႃး 1000 ၵွပ်ႈပိူဝ်ႈဝႃႈ မၢင်ပွၵ်ႈမၼ်းၵႂႃႇတတ်းၼိဝ်ႉမိုဝ်းမႃးယဝ်ႉၼႆ ပေႃးၵႂႃႇႁွႆႈဝႆႉၸွမ်းတူၼ်ႈမႆႉၼႆ ဢၼ်ပဵၼ်ၼူၵ်ႉပဵၼ်ၵႃ သမ်ႉမႃးသၵ်းၵိၼ်ၵႂႃႇၵေႃႈမီး၊ မၢင်ပွၵ်ႈၵေႃႈ ၼဝ်ႈပႅတ်ႈၵႂႃႇၵေႃႈမီးလူး။ မိုဝ်းဢၼ်ဝႃႈၼၼ်ႉ ပိူၼ်ႈဢမ်ႇၸႂ်ႈဝႃႈတေပၼ်တတ်းငၢႆႈငၢႆႈၼႃႇ၊ ပေႃးဢမ်ႇႁႅမ်တႄႉ ဢမ်ႇၸၢင်ႈလႆႈမႃးၵဝ်ႇ ၼိဝ်ႉမိုဝ်းၼႆႉ။ ပေႃးၶႃႈႁႅမ်ပိူၼ်ႈတၢႆယဝ်ႉၼႆ ၸင်ႇတေတတ်းၼိဝ်ႉမိုဝ်းလႆႈ။ မၼ်းဢမ်ႇၵႃးႁူဝ်ႁဵင်ဢႃႈ။ ၵမ်းၼႆႉ ပေႃးထိုင်ဝၼ်းၼိုင်ႈမႃးယဝ်ႉၼႆ ၸဝ်ႉၸဝ်ႉမႃးယဝ်ႉၼႆ ၵမ်းၼႆႉၵေႃႈ ၶၢဝ်ႇမၼ်းလိုဝ်းလင်ၼႃႇၼႃႇ။ ၶုၼ်ႁေႃၶမ်း ပသဵၼ်ႇတိၵုသလမင်းၼႆႉ ပိူၼ်ႈၵႂႃႇတိူင်ႇဢဝ်လူးဝႃႈ ဢင်ႇၵုလိမၢၼ်းၼႆႉ မိူဝ်ႈလဵဝ်ၼႆႉ မၼ်းၶႃႈၵူၼ်း ႁႅမ်ၵူၼ်း တတ်းၼိဝ်ႉမိုဝ်းတိၵ်းတိၵ်း။ ၶဝ်ၵေႃႈ ၸင်ႇတေႁၢင်ႈႁႅၼ်းသိုၵ်းမႃး တႃႇတေမႃးယပ်ႉ တေမႃးၶႃႈမၼ်းတၢႆၼၼ်ႉ။ တွၼ်ႈၼၼ်ႉၵေႃႈ ၵႂႃႇမႃးမႃးၼႆႉၵေႃႈ ယင်း ၶုၼ်ႁေႃၶမ်းၼႆႉၵေႃႈ ယင်းၵူဝ်မၼ်းယူႇ။ ၵမ်းၼႆႉ ၶၢဝ်ႇမၼ်းၵႂႃႇထိုင်မႄႈမၼ်းယဝ်ႉၼႆ မႄႈၸင်ႇတေဝႃႈ လုၵ်ႈၵဝ်ၼႆႉ တေတၢႆယဝ်ႉဢႃႈ။ မိူဝ်ႈၽုၵ်ႈမႃးၼႆႉ ၵဝ်တေၵႂႃႇႁႃမၼ်းဢႃႈ၊ တေၵႂႃႇႁႃမၼ်းၵွၼ်ႇ၊ ယႃႇပေႁႂ်ႈမၼ်းႁဵတ်းယဝ်ႉဢႃႈ။ မႄႈၵေႃႈ မဵဝ်းဝႃႈမႄႈၼႃႇ တိုၼ်းႁၼ်ဝႃႈလုၵ်ႈလီတိၵ်းတိၵ်းဢႃႈ၊ ၵွပ်ႈပိူဝ်ႈႁၵ်ႉလုၵ်ႈ။ မၼ်းဢမ်ႇမီးမႄႈၵေႃႉလႂ် ဢၼ်ဢမ်ႇႁၵ်ႉလုၵ်ႈၼႆႉ။ ၵမ်းၼႆႉ ပေႃးၸဝ်ႉၸဝ်ႉမႃးယဝ်ႉၼႆၵေႃႈ မၼ်းၸင်ႇတေယၢင်ႈၵႂႃႇ။ ၵမ်းၼႆႉ ၽြႃးပဵၼ်ၸဝ်ႈ ပေႃးဝႃႈ ၸမ်ၸဝ်ႉမႃးယဝ်ႉၼႆ မၼ်းၸဝ်ႈသူႉတူၺ်းဝႃႈ ဢေႃႈ ဝၼ်းမိူဝ်ႈၼႆႉ ၵဝ်တေၵႂႃႇၶျွတ်ႈၽႂ် ဢဝ်ၺၢၼ်ႇၸဝ်ႈသူႉၵႂႃႇၵေႃႈ ဢေႃႈ မိူဝ်ႈလဵဝ်ၼႆႉ မီးဢင်ႇၵုလိမၢၼ်းၼႆႉ ၵွပ်ႈပိူဝ်ႈဝႃႈ မၼ်းၵႂႃႇၺႃးတႆးၵေႃႉဢမ်ႇလီ ၺႃးသြႃႇဢမ်ႇလီလႄႈ ႁဵတ်းႁႂ်ႈမၼ်းပဵၼ်ၵႂႃႇ မၼ်းၵေႃႈဢမ်ႇႁူႉသင်ၼင်ႇၵဝ်ႇ။ ၵူၺ်းၵႃႈ ဝိပႃႇၵဝူတ်ႈ တီႈမၼ်းလႆႈႁဵတ်း ပိူၼ်ႈလႆႈႁဵတ်းဝႆႉႁင်းမၼ်း မိူဝ်ႈမၼ်းၵၢပ်ႈ မိူဝ်ႈမၼ်းပဵၼ်တဝ်ႇၼၼ်ႉၼႆၵေႃႈ ၼႂ်းၵူၼ်းဢၢၼ်ႇႁူဝ်ႁဵင်ၼၼ်ႉၼႆႉ ပေႃးဢဝ်တဝ်ႇၼၼ်ႉ ဢဝ်ၶဝ်ႈပူၼ်းယဝ်ႉ ၶဝ်သမ်ႉႁႅမ်တဝ်ႇၵိၼ် ၶႃႈတဝ်ႇၼၼ်ႉၵိၼ်ၼႆလႄႈ ဢၼ်ၼႆႉ ဝိပႃႇၵဝူတ်ႈ ဢၵျွင်းဝၼ်းလင် တီႈလႆႈႁဵတ်းဝႆႉ မၼ်းၵေႃႈသမ်ႉၶိုၼ်းလႆႈမႃးႁႅမ်ၶဝ်ၶိုၼ်း ဢင်ႇၵုလိမၢၼ်း။ ဝၼ်းမိူဝ်ႈၽုၵ်ႈ ဝၼ်းမိူဝ်ႈၼႆႉၼႆႉ ပေႃးၵဝ်ဢမ်ႇၵႂႃႇႁၢမ်ႈၵႂႃႇသီးဝႆႉ ပေႃးဝႃႈမၼ်းလႆႈႁႅမ်မႄႈမၼ်းယဝ်ႉၼႆ မၼ်းတေဢမ်ႇလႆႈယဝ်ႉ တြႃးၼႆႉ။ ပုၵ်ႉၵူဝ်ႇၵေႃႉၼႆႉၼႆႉ မၼ်းပဵၼ်ၵူၼ်းၵတ်ႉၶႅၼ်ႇၵေႃႉၼိုင်ႈ မၼ်းတေလႆႈပဵၼ်ရႁၼ်းတႃႇ တေလႆႈပဵၼ်ဢရိယႃႇ ပဵၼ်ရႁၼ်းတႃႇၵႂႃႇ။ ၼႆႉ ၽြႃးပဵၼ်ၸဝ်ႈၼႆႉ မီးမဵတ်ႉတႃႇမႁႃႇၵရုၼႃႇဢၼ်ယႂ်ႇ။ ၸင်ႇတေၵႂႃႇႁႄႉတၢင်းဝႆႉၼၼ်ႉၼႃႇ။ ပေႃးမၼ်းၶႃႈမႄႈယဝ်ႉၼႆ ဢၼၼ်ႇတရိယၵမ်ႇႁႃႈပိူင်ၼၼ်ႉၼႃႇ ၼိုင်ႈ ႁဵတ်းၽၢတ်ႇပဵၼ်ၽြႃးပဵၼ်ၸဝ်ႈ ဢွၵ်ႇလိူတ်ႈ၊ သွင် ၶႃႈၽြႃးရႁၼ်းတႃႇ၊ သၢမ် ၶႃႈပေႃႈ၊ သၢမ်ၼႆႉ ယႃႉသင်ႇၶႃႇတႅၵ်ႇပဵၼ်သွင်၊ သီႇ ၶႃႈပေႃႈ၊ ႁႃႈ ၶႃႈမႄႈ။ ပေႃးၵႂႃႇတိူဝ်ႉၼႂ်းဢၼ်ႇတရိယၵမ်ႇႁႃႈပိူင်ၼႆႉ ဢမ်ႇလႆႈယဝ်ႉဢႃႈ။ မၵ်ႉၽူဝ်ႇဢၼ်ဝႃႈၼၼ်ႉ ဢမ်ႇႁဵတ်းလႆႈဢႃႈ။ မၼ်းပဵၼ်သဵၼ်ႈတၢင်းတပ်ႉၼိပ်ႉပၢၼ်ႇ ပိုတ်ႇပတူဢပၢႆႇ ဢပႄႇသီႇၽုမ်ႇၼႆႉ။ ၽြႃးပဵၼ်ၸဝ်ႈၵေႃႈ ၶျွတ်ႈဢဝ် ၵႂႃႇႁႄႉသွင်ၼႃႈမၼ်းၼႃႇ။ ဢၢင်ႈတေၵႂႃႇဢဝ်မႄႈဢႃႈ ၽြႃးပဵၼ်ၸဝ်ႈမႃးႁႄႉတၢင်းၼႃႈၼႆၵေႃႈ မႄႈၵေႃႈ မၼ်းဢမ်ႇၵူဝ်ဢႃႈ တေႁႅမ်ထိုင်လိပ်းဢႃႈ။ ၽြႃးပဵၼ်ၸဝ်ႈၵႂႃႇႁႄႉတၢင်းၼႃႈ ၸပ်းဢႃႈ မၼ်းမိူၼ်ၼႆ ၸဝ်ႈၼႆႉၵေႃႈ ၼႃႇ သင်ႇတူဝ်ဝႃႈ ၵိုတ်းၼိဝ်ႉလဵဝ်ၵူၺ်း မၼ်းတေတဵမ်ဢႃႈဝႃႈ ႁဵင်ၼိုင်ႈ ၸင်ႇတေလိုပ်ႈၽြႃးပဵၼ်ၸဝ်ႈၼၼ်ႉ ႁဝ်းတေလႆႈႁၼ်ၼႂ်းဝတ်ႉထု ၸွင်ႇတေဝႃႈ ၽြႃးပဵၼ်ၸဝ်ႈႁဝ်း မီးၽုင်းတၶူဝ်းၼႆႉ လိုပ်ႈ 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 မၼ်းပေႃးႁိူဝ်ႉမူတ်းဢႃႈ၊ ပေႃးႁိူဝ်ႉမူတ်းယဝ်ႉၵေႃႈ ၵိုတ်းလႆႈယဝ်ႉ ၸဝ်ႈႁဝ်းၼႆႉ။ ၵဝ်တႄႉၵိုတ်းယဝ်ႉ မႂ်းဢမ်ႇပႆႇၵိုတ်းတိူဝ်ႉ။ ၸဝ်ႈႁဝ်းပဵၼ်သမၼၼႆႉ ၸဝ်ႈႁဝ်းသမ်ႉမႃးလႅၼ်ၸိူင်ႉၼႆလႃႇ။ သမၼဢၼ်ဝႃႈၼၼ်ႉ ၽြႃးဢၼ်ဝႃႈၼၼ်ႉ ပိူၼ်ႈလႅၼ်လႆႈ ၸဝ်ႈႁဝ်းသမ်ႉလႅၼ်ၸိူင်ႉၼႆလႃႇ။ ၵဝ်ၵိုတ်း ၵဝ်ၵိုတ်းဢၼ်ၶႃႈတၢႆၵိူတ်ႇ၊ ၵဝ်ၵိုတ်းဢၼ်ၵိူတ်ႇတၢႆယဝ်ႉ။ ၵဝ်ၵိုတ်းယဝ်ႉ ၵၢၼ်ဢၵုသူဝ်ႇတၢင်းၽိတ်း ၵူႈၸိူဝ်ႉၵူႈလွင်ႈၼၼ်ႉ ၵဝ်ၵိုတ်းသဵင်ႈယဝ်ႉ။ မၼ်းၸင်ႇတေၶုၵ်းၸႂ်လႄႈ ဢေႃႈ ဢၼ်တီႈၶဝ်ဝႃႈ ရႁၼ်းတႃႇ ၸဝ်ႈၵေႃးတမ ၽြႃးပဵၼ်ၸဝ်ႈၵေႃးတမၼႆႉ ပဵၼ်သုၼ်ႇၼႆယဝ်ႉၼႆ။ ပေႃးပဵၼ်ၸိူင်ႉၼၼ်ၵေႃႈ မၼ်းၵေႃႈၵူမ်ႈလူင်း ပေႃးၵူမ်ႈလူင်း ၽြႃးပဵၼ်ၸဝ်ႈႁေႃးတြႃးပၼ်မၼ်းယဝ်ႉၵေႃႈ မၼ်းပဵၼ်သေႃးတႃႇပၼ်ႇ။ ဢၼ်ၼႆႉ ႁဝ်းတေလႆႈႁၼ်ၼႂ်းဝတ်ႉထု ပေႃးဝႃႈၵႂႃႇၵေႃႈ မၼ်းယၢဝ်း။ ၸွင်ႇတေဝႃႈ ပေႃးဢမ်ႇမႃးထူပ်းၺႃးၽြႃးပဵၼ်ၸဝ်ႈၼႆၵေႃႈ မၼ်းပူၼ်ႉလႆႈၼင်ႇၵဝ်ႇ။ ယူႇလႄႈ ဢၵုသူဝ်ႇတၢင်းၽိတ်း တင်းလင်တင်းပူၼ်ႉမႃး ႁဵတ်းသင်သေဢမ်ႇဝႃႈ ပေႃးႁဝ်းဢမ်ႇၵႂႃႇၽိတ်းတိူဝ်ႉ ဢၼၼ်ႇတရိယၵမ်ႇႁႃႈပိူင်ၼႆႉ ႁဝ်းတေလႆႈယူႇ ႁဝ်းတေမေႃပိုတ်ႇလႆႈယူႇ ပတူၼိပ်ႉပၢၼ်ႇၼၼ်ႉ။ ၸင်ႇတေဝႃႈ ႁဝ်းမီးႁူလူဝ်ႇလႆႈမေႃထွမ်ႇ ယႃႇပေထွမ်ႇဢၼ်ၽိတ်း ထွမ်ႇဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈၼႆႉ။ ပေႃးႁဝ်းမီးၺၢၼ်ႇပိင်ႇၺႃႇ ႁူႉႁၼ်ဝူၼ်ႉၸွမ်းၼႆၵေႃႈ မၼ်းၵေႃႈပဵၼ်သႅင်လီႁဝ်းၼင်ႇၵဝ်ႇ။ ၸွင်ႇတေဝႃႈ ထွမ်ႇႁႂ်ႈၶဝ်ႈၸႂ်လီလီၼႆႉ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ် လၢတ်ႈၵႄႇၵႄႇ ထၢမ်ၵႄႇၵႄႇ ၼႆႉ ပုၼ်ႈတႃႇၵူၼ်းၶႂ်ႈဢွၵ်ႇမုၼ်းပူၼ်ႉၵၼ် ၼႂ်းၶွၵ်ႈတႃထွမ်ႇၵၼ်။ ဢၼ်ၼႆႉ ႁဝ်းဝႃႈၵပ်းၵၢႆႇလွင်ႈသဵင်။ ပေႃးႁဝ်းမီးၺၢၼ်ႇ ၸွင်ႇတေဝႃႈ သဵင်ၼၼ်ႉၵေႃႈ မၼ်းပဵၼ်သဵင်မၢၼ်ႇလၢႆၵူၺ်းၼင်ႇၵဝ်ႇ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢၼ်ၼႆႉ ႁႂ်ႈမၼ်းပဵၼ်ၶေႃႈ ပဵၼ်ႁႅင်းၸႂ်ႁဝ်းၵႂႃႇ ၼႆႉ။ ၸွင်ႇတေဝႃႈ တြႃးဝိပသ်သၼႃႇ တြႃးသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ႁွင်ႉဝႃႈ တြႃးဢၼတ်ႉတၼၼ်ႉၼႆႉ မၼ်းၸၢင်ႈႁဵတ်းႁႂ်ႈႁဝ်းဢွၵ်ႇမုၼ်းပူၼ်ႉလႆႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇလႆႈ။ ပေႃးႁဝ်းလႆႈထွမ်ႇယိၼ်း ႁဝ်းဢဝ်ၶဝ်ႈၸႂ် ထွမ်ႇတွင်းဝူၼ်ႉၸွမ်းၵမ် ဢဝ်ၶဝ်ႈၸႂ် ႁဵတ်းၵႂႃႇတိၵ်းတိၵ်းၼႆႉ ဢၼ်ၼႆႉ ဝၼ်းၼိုင်ႈၸဝ်ႉၸဝ်ႉ မၼ်းတိုၼ်းတေမႃး ဢၵျွင်းဝၼ်းလင် ဢၵုသူဝ်ႇတၢင်းၽိတ်း တီႈဢၼ်ႁဝ်းလႆႈႁဵတ်းၵႂႃႇယဝ်ႉၼႆႉ ယႃႇပေၵႂႃႇၶုၵ်းၸႂ်လႆႈဝႃႈ။ ႁဵတ်းသင်ၵေႃႈယဝ်ႉဢႃႈ မၼ်းယဝ်ႉၵႂႃႇယဝ်ႉ ယႃႇပေဢဝ်မႃးဝူၼ်ႉၶုၵ်းၸႂ်လႆႈ မၼ်းဢဝ်ၶိုၼ်းလႆႈယဝ်ႉ။ လွင်ႈတၢင်းၼႃႈ တီႈဢၼ်ယင်းပႆႇထိုင်ၼၼ်ႉၼႆႉ ယႃႇပေၵႂႃႇဝူၼ်ႉဝႃႈ။ ႁႂ်ႈတိုၼ်ႇႁူႉယူႇၵပ်းပၸ်ႉၸုပၼ်ႇသေႇသေႇ။ တႃႇဢၼ်တေတိုၼ်ႇႁူႉယူႇၵပ်းပၸ်ႉၸုပၼ်ႇသေႇသေႇၼၼ်ႉၼႆႉ ႁွင်ႉဝႃႈ ဝိပသ်သၼႃႇၺၢၼ်ႇ။ မၼ်းၵေႃႈမီးၸဝ်ႈဢႃႇၼၼ်ႇတႃႇထၢမ်ဝႃႈ ၵူၼ်းႁဝ်းပေႃးၶႂ်ႈဢႃႇယုဢသၢၵ်ႈယိုၼ်းယၢဝ်း ၶႂ်ႈယူႇလီယူႇသေႇသေႇ ဢမ်ႇပဵၼ်ယေႃးၵႃႇၸဵပ်းမႆႈၶႆႈၼၢဝ်ယူႇၼၼ်ႉ တေလႆႈႁဵတ်းႁိုဝ်ၶႃႈၼႆ။ ၽြႃးပဵၼ်ၸဝ်ႈၵေႃႈဝႃႈယူႇ တီႈၸဝ်ႈဢႃႇၼၼ်ႇတႃႇဝႃႈ ယႃႇပေၵႂႃႇဝူၼ်ႉလွင်ႈတၢင်းလင် ယႃႇပေၵႂႃႇဝူၼ်ႉလွင်ႈတၢင်းၼႃႈ ႁႂ်ႈတိုၼ်ႇယူႇၵပ်းပၸ်ႉၸုပၼ်ႇသေႇသေႇဝႃႈ။ ဢၼ်ၼႆႉ မၼ်းၵေႃႈပဵၼ်ယႃႈယႃလီ။ ၵေႃႈၼႆ ဢၼ်တႃႇတေႁူႉတိုၼ်ႇယူႇၵပ်းပၸ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉၼႆႉ ဢၼ်တီႈႁဝ်းမႃးၼင်ႈလပ်းတႃႁႃၼႆႉၼႆႉ ႁဝ်းတေလႆႈႁၼ်။ ပေႃးႁဝ်းဢမ်ႇႁၼ်ၼႆ ပွင်ႇဝႃႈႁဝ်းဢမ်ႇပႆႇတိုၼ်ႇ၊ ႁဝ်းယင်းတိုၵ်ႉဝွတ်ႇ၊ ႁဝ်းယင်းတိုၵ်ႉဢႃႉတိုၵ်ႉဝွတ်ႇယူႇ။ မီးတႃၵေႃႈတႃဝွတ်ႇ၊ မီးႁူၵေႃႈႁူၼူၵ်ႇ၊ မီးသူပ်းၵေႃႈသူပ်း ဢမ်ႇၸၢင်ႈလၢတ်ႈၵမ်း။ ပေႃးႁဝ်းဢမ်ႇတိုၼ်ႇၵေႃႈ ၸွင်ႇတေဝႃႈ တီႈၼင်ႈလပ်းတႃႁႃယူႇၼၼ်ႉၼႆႉ တေလႆႈႁၼ်၊ တေလႆႈႁၼ်သင်ၼႆ တေလႆႈႁၼ်ၸဵပ်း။ ၸဵပ်းၼႆႉ မၼ်းပဵၼ်ၵၢၼ်မၼ်း၊ ႁဝ်းဢမ်ႇဢုပ်ႉပိူင်ႇလႆႈ။ ၸဵပ်းၼႆႉ မၼ်းပဵၼ်တုၵ်ႉၶသၸ်ႉၸႃႇ၊ တုၵ်ႉၶၼႆႉ ဢၼ်မၼ်းမီးတႄႉ။ ၸဵပ်းၼၼ်ႉၼႆႉ မၼ်းမီးဢၼ်လဵဝ်၊ မၼ်းမီးၸဵပ်းၵႅၼ်း တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇၼိမ် ႁွၼ်ႉမႆႈၵတ်းၼၢဝ် ၼၵ်းဝဝ်ဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉ ၼႆႉႁွင်ႉဝႃႈ ထၢတ်ႈလိၼ်ၼမ်ႉလူမ်းၾႆး ႁွင်ႉဝႃႈ ယုၵ်ႉထၢတ်ႈ ဢမ်ႇၼၼ် ရုပ်ႈထၢတ်ႈ။ ရုပ်ႈယုၵ်ႉ ဢၼ်ဝႃႈၼၼ်ႉ မၼ်းလႅၵ်ႈလၢႆႈၶၢႆႉ ၵမ်းၶႂ်ႈမႆႈၵေႃႈမႆႈ ၵမ်းၶႂ်ႈၵတ်းၵေႃႈၵတ်း ၵမ်းၶႂ်ႈၸဵပ်းၵေႃႈၸဵပ်း ၵမ်းၶႂ်ႈၵႅၼ်ႇၵေႃႈၵႅၼ်ႇ လႅၵ်ႈလၢႆႈၵႂႃႇတိၵ်းတိၵ်း။ ၸွင်ႇတေဝႃႈ မၼ်းတိုၼ်းပဵၼ်ၵၢၼ်ၶွင်မၼ်းယူႇယဝ်ႉ ႁဝ်းဢမ်ႇမၢတ်ႈမၢႆတွင်းမၼ်းၼႆၵေႃႈ ၸဵပ်းၵေႃႈ မၼ်းတိုၼ်းႁဵတ်းၵၢၼ်ၶွင်မၼ်း၊ ၵႅၼ်ႇၵေႃႈ မၼ်းတိုၼ်းႁဵတ်းၵၢၼ်ၶွင်မၼ်း၊ မႆႈႁွၼ်ႉၼၼ်ႉၵေႃႈ မၼ်းတိုၼ်းႁဵတ်းၵၢၼ်ၶွင်မၼ်း၊ မၼ်းပဵၼ်သၽႃႇဝၶွင်မၼ်း။ ပေႃးႁဝ်းၵႂႃႇမၢတ်ႈမၢႆတွင်းယူႇၼၼ်ႉၼႆ ပွင်ႇဝႃႈ ႁဝ်းၵႂႃႇလပ်းတီႈၽူၼ် ႁဝ်းၵႂႃႇလပ်းတီႈဢၵျူဝ်း ဢမ်ႇၸႂ်ႈလပ်းတီႈဢၵျွင်း။ မိူၼ်ၼင်ႇတူၼ်ႈမႆႉၼိုင်ႈတူၼ်ႈၼႆႉ ႁဝ်းၵႂႃႇတတ်းၵိင်ႇမၼ်းတိၵ်းတိၵ်းဢႃႈ ႁဝ်းဢမ်ႇဢဝ်ႁၢၵ်ႈမၼ်းဢွၵ်ႇ။ ႁဝ်းတတ်းၼမ်တၢၼ်ႇႁိုဝ်ၵေႃႈ မၼ်းပူင်ႇၶိုၼ်ႈတိၵ်းတိၵ်းဢႃႈ တူၼ်ႈမႆႉၼႆႉ။ ပေႃးမိူဝ်ႈလႂ်ပႆႇဢဝ်ႁၢၵ်ႈႁူဝ်ၵႄႇမၼ်းဢွၵ်ႇၼႆ မၼ်းပႆႇတၢႆၼေႃႈ။ မၼ်းမိူၼ်ၼင်ႇၼၼ်ၼင်ႇၵဝ်ႇ။ ပေႃးႁဝ်းဢဝ်သတိႁဝ်းၵႂႃႇမၢတ်ႈမၢႆတွင်း ၸဵပ်းၵႅၼ်ႇတူင်ႉတွတ်ႇၼႆႉ သၢၼ်ႇၼႆႉ ဢမ်ႇၸႂ်ႈ၊ တေလႆႈမီးၺၢၼ်ႇပိင်ႇၺႃႇႁၼ်။ ၸွင်ႇတေဝႃႈ ၸဵပ်းၼႆႉ မၼ်းပဵၼ်ၵၢၼ်မၼ်း ႁဝ်းတူၺ်းဢမ်ႇတူၺ်း ႁဝ်းသင်ႇဢမ်ႇသင်ႇၵေႃႈ မၼ်းတိုၼ်းႁဵတ်းၵၢၼ်ၶွင်မၼ်းယူႇယဝ်ႉဢႃႈ သၽေႃးၸဵပ်းၼၼ်ႉ။ ၸွင်ႇတေဝႃႈ မၼ်းမီးဢၼ်လဵဝ် ၵမ်းၶႂ်ႈၸဵပ်းၵေႃႈၸဵပ်း ၵမ်းၶႂ်ႈၵႅၼ်ႇၵေႃႈၵႅၼ်ႇ ၵမ်းၶႂ်ႈမႆႈၵေႃႈမႆႈ ၵမ်းၶႂ်ႈၵတ်းၵေႃႈၵတ်း လႅၵ်ႈလၢႆႈၶၢႆႉတိၵ်းတိၵ်း ၼႆႉ ၸွင်ႇတေဝႃႈ မၼ်းပဵၼ်ၵၢၼ်ၶွင်မၼ်း။ ၵၢၼ်ႁဝ်းလူးၼႆႉ တေလႆႈႁဵတ်းႁိုဝ်ၼႆ တေလႆႈႁူႉႁဵတ်ႇႁၢၵ်ႈငဝ်ႈမၼ်း သၢဝ်ႁႃႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ။ ဢၼ်ၼႆႉ ႁဝ်းတေလႆႈလပ်းတီႈႁဵတ်ႇႁၢၵ်ႈငဝ်ႈ။ ႁဵတ်ႇႁၢၵ်ႈငဝ်ႈမၼ်းပဵၼ်သင်လႃႇ။ မၼ်းပဵၼ်ၸႂ် မၼ်းပဵၼ်တီႈဢၼ်တူဝ်ႁူႉၼၼ်ႉၼႃႇ။ ၵႂႃႇတူၺ်းၶဝ်ႈၵႂႃႇလီလီၼႆႉ မၼ်းဢမ်ႇမီးႁူဝ် မၼ်းဢမ်ႇမီးမိုဝ်း မၼ်းဢမ်ႇမီးၶႃ မၼ်းဢမ်ႇမီးတူဝ် မၼ်းမီးဢၼ်ၸႂ်ႁူႉ။ ပေႃးယင်းတိုၵ်ႉဝႃႈ မၼ်းမီးတူဝ် မီးႁူဝ် မီးၶႃ မီးမိုဝ်းယူႇၼႆ ဢမ်ႇပႆႇၸႂ်ႈတိူဝ်ႉ။ ႁဝ်းထၢင်ႇဝႃႈ ပေႃးမၼ်းမီးမိုဝ်းမီးၶႃၼႆ ပေႃးမၼ်းၸဵပ်းတီႈၶႃ ႁဝ်းၵႂႃႇမၢတ်ႈမၢႆတွင်းတီႈၶႃ၊ ပေႃးယဝ်ႉယဝ်ႉယူႇယူႇ လူႉၵႂႃႇ သမ်ႉၵႂႃႇပေႃႇတီႈမိုဝ်း၊ ႁဝ်းထၢင်ႇဝႃႈ မၼ်းမီးတီႈမိုဝ်း၊ မၢတ်ႈမၢႆၵႂႃႇတီႈမိုဝ်း သမ်ႉလူႉၵႂႃႇ သမ်ႉၵႂႃႇပေႃႇတီႈၵူၼ်ႈ၊ မၢတ်ႈမၢႆၵႂႃႇတီႈၵူၼ်ႈ ၵေႃႈယင်းပေႃးလူႉၵႂႃႇ သမ်ႉၵႂႃႇပေႃႇတီႈဢႅဝ်။ ဢၼ်ၼႆႉၵေႃႈ ပွင်ႇဝႃႈ ႁဝ်းၵႂႃႇလပ်း တတ်းႁဵတ်ႇႁၢၵ်ႈမၼ်း ဢမ်ႇၸႂ်ႈ၊ ႁဝ်းၵႂႃႇလပ်းၽူၼ်ဢၵျူဝ်း ဢမ်ႇၸႂ်ႈပဵၼ်ဢၵျွင်းမၼ်း။ ဢၼ်ၼႆႉ ႁဝ်းႁူႉပွင်ႇ ဢၼ်မၼ်းပဵၼ်ၵၢၼ်ၶွင်မၼ်းယူႇယဝ်ႉ၊ မၼ်းပဵၼ်တုၵ်ႉၶသၸ်ႉၸႃႇ ပဵၼ်ၽူၼ်ဢၵျူဝ်းတုၵ်ႉၶယူႇယဝ်ႉ။ ႁဝ်းတေလႆႈႁႃႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ၸွင်ႇတေဝႃႈ ပေႃးမၼ်းၵႂႃႇႁၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼၼ်ႉၼႆ ဢမ်ႇမီးႁူဝ် မီးၶႃ မီးမိုဝ်း မီးတူဝ် မီးတိၼ် ဢမ်ႇမီးၸႂ်။ ၸႂ်ၼၼ်ႉၵေႃႈ မၼ်းၵေႃႈယင်းတိုၵ်ႉပဵၼ်ယုၵ်ႈယူႇ။ ဢၼ်ဝႃႈတူဝ်ၸႂ်ၼၼ်ႉ မၼ်းမီးတီႈဢၼ်ႁူႉမႃးလၢႆၵူၺ်း။ ပေႃးၵႂႃႇႁၼ်ၸိူင်ႉၼၼ်ၸိုင်ၼႆႉ ဢမ်ႇမီးတူဝ်မီးၸႂ်ယဝ်ႉၼႆ ႁဝ်းဢမ်ႇၵူဝ်ဢႃႈ။ ပေႃးယင်းတိုၵ်ႉမီးတူဝ်မီးၸႂ်ယူႇ ႁဝ်းယင်းတိုၵ်ႉၵူဝ်ယူႇ၊ ႁဝ်းတိုၵ်ႉယုမ်ႇၽိတ်းယူႇဝႃႈ မၼ်းမီးတူဝ်မီးၸႂ်။ ပေႃးၵႂႃႇႁၼ်တႄႉ မၼ်းဢမ်ႇမီးယဝ်ႉၼႆ ၼႆႉၸင်ႇတေႁွင်ႉဝႃႈ တၢင်းႁၼ်ၸိုဝ်ႈၸႂ်ႈ ႁၼ်ငဝ်ႈဢၵျွင်းတုၵ်ႉၶ။ တီႈတႄႉတႄႉ ငဝ်ႈမၼ်းတင်း ငဝ်ႈမၼ်းလိုၵ်ႉလိုၵ်ႉတႄႉတႄႉၼႆႉ မၼ်းပဵၼ်ဢတ်ႉတၼၼ်ႉၼႃႇ။ ၵူၺ်းၵႃႈ ပေႃးလၢႆးၵျၢင်ႉတိုဝ်းၵမ်တႄႉတႄႉၼႆႉ ဢၼ်တီႈႁဝ်းမႃးႁဵတ်းယူႇၽွင်းယၢမ်းလဵဝ်ၼႆႉ မၼ်းပဵၼ်လၢႆးၵျၢင်ႉတိုဝ်းၵမ်။ ပေႃးဝႃႈမၼ်းထိုင်ႁွတ်ႈၽၢင်ငဝ်ႈၼႆႉ မၼ်းႁူႉ ဢေႃႈ ဢၼ်ၼႆႉမၼ်းပဵၼ်ဢၵျွင်းတုၵ်ႉၶ၊ ဢၼ်ႁဝ်းႁဵတ်းယူႇၼႆႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ၊ ႁဵတ်ႇႁၢၵ်ႈငဝ်ႈဢၵျွင်းသုၶၼႆႉ ပဵၼ်ဢၼတ်ႉတ၊ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼႆႉ ပဵၼ်ဢတ်ႉတ။ ဢၼ်ၼႆႉ ၵူဝ်ႁဝ်းဢမ်ႇပွင်ႇၸႂ်ၵၼ် ပေႃးႁဝ်းဝႃႈ ဢတ်ႉတလႄႈ ဢၼတ်ႉတၼႆႉ ပေႃးႁဝ်းပွင်ႇၸႂ်တႄႉၵေႃႈ ငၢႆႈယူႇ။ ၵမ်ႈၼမ် ပေႃးႁဝ်းၽိုၵ်းၵႂႃႇၼႆ ႁဝ်းတေဢမ်ႇပွင်ႇ။ ပေႃးႁဝ်းဢမ်ႇပွင်ႇယဝ်ႉၼႆ ယူႇယူႇ ႁဝ်းတေဝူၼ်ႉဝႃႈ ပဵၼ်တူဝ်ၵဝ်ၸႂ်ၵဝ်တိၵ်းတိၵ်း။ ၵွပ်ႈပိူဝ်ႈဝႃႈ တူဝ်ၼၼ်ႉၵေႃႈ ဢမ်ႇဢုပ်ႉပိူင်ႇလႆႈ၊ ၵွပ်ႈပိူဝ်ႈဝႃႈ ၸႂ်ၼၼ်ႉၵေႃႈ ဢမ်ႇဢုပ်ႉပိူင်ႇလႆႈ။ ႁွင်ႉဝႃႈ ပဵၼ်ၼၢမ်ႇထၢတ်ႈၵူၺ်း။ ဢၼ်တီႈၵႂႃႇႁူႉၸၵ်းဝႃႈ မၼ်းၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ၊ ဢၼ်ႁူႉၸၵ်းဝႃႈ မၼ်းမႆႈႁွၼ်ႉၼႆႉ မၼ်းပဵၼ်ၼၢမ်ႇထၢတ်ႈ၊ မၼ်းပဵၼ်ဢၼ်ႁူႉၵူၺ်း။ ၸွင်ႇတေဝႃႈ ႁၼ်ၸဵပ်း ႁူႉဝႃႈၸဵပ်းၼႆႉ မီးတီႈလႂ်ၼႆ ပေႃးပဵၼ်ၸိူင်ႉၼၼ်ၸိုင်ၼႆ မၼ်းတေႁဵတ်းႁႂ်ႈႁဝ်းမီးတၢင်းယိူၼ်ႉဢူတ်းၵၼ်ႈလႆႈ၊ ႁဝ်းတေဢမ်ႇၵူဝ်။ ဢၼ်ႁဝ်းၵူဝ်ၼၼ်ႉ ႁဝ်းဝႃႈမၼ်းမီးတူဝ်မီးၸႂ်၊ ဢၼ်ႁဝ်းဢမ်ႇၵူဝ်ၼၼ်ႉ ႁဝ်းဝႃႈမၼ်းဢမ်ႇမီးတူဝ်မီးၸႂ်။ ၵွပ်ႈပိူဝ်ႈဝႃႈ ဢမ်ႇမီးတူဝ်မီးၸႂ်ၼႆ ႁဝ်းၵေႃႈဢမ်ႇၵူဝ်။ ၼႆႉ ၸင်ႇလႆႈဝႃႈ ႁဝ်းႁၼ်သမ်ႇမႃႇတိတ်ႉထိ၊ ႁၼ်သၽေႃး ဢၼ်ႁဝ်းဢမ်ႇၵူဝ်ၼၼ်ႉၼႆႉ ႁၼ်ထိုင်သၽေႃးတီႈမၼ်းလႅၵ်ႈလၢႆႈ။ ဢၼ်မၼ်းလႅၵ်ႈလၢႆႈၼႆႉ မၼ်းသိုပ်ႇပဵၼ်သိုပ်ႇလု၊ တူဝ်ၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ၸႂ်ၼၼ်ႉၵေႃႈ ဢမ်ႇမၼ်ႈၵိုမ်း။ ထၢတ်ႈလိၼ်ၼမ်ႉလူမ်းၾႆး ဢၼ်တီႈရုပ်ႈၶၼ်ႇထႃႇၼၼ်ႉၵေႃႈ လႅၵ်ႈလၢႆႈၶၢႆႉယူႇ။ ၸႂ်တီႈၵႂႃႇႁူႉယူႇၼၼ်ႉၼႆႉၵေႃႈ ၼၢမ်ႇဢၼ်တီႈၵႂႃႇႁူႉယူႇၼၼ်ႉၼႆႉၵေႃႈ လႅၵ်ႈလၢႆႈၶၢႆႉယူႇ။ ၸင်ႇလႆႈဝႃႈ ၸဵပ်းဢၼ်ဝႃႈၼၼ်ႉ ပေႃးၵိူတ်ႇၶိုၼ်ႈတီႈတူဝ်တီႈၸႂ်ၼၼ်ႉ ဢမ်ႇၸႂ်ႈဝႃႈမီးပဵၼ်ၶိုပ်ႈပဵၼ်သွၵ်ႇ ဢမ်ႇၸႂ်ႈဝႃႈမီးပဵၼ်ဝႃးပဵၼ်လၵ်း မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇတိၵ်းတိၵ်း။ ဢၼ်ႁဝ်းတုၵ်ႉၶ ဢၼ်ႁဝ်းဢမ်ႇယွမ်းႁပ်ႉလႆႈၼၼ်ႉ ဢၼ်ႁဝ်းယင်းတိုၵ်ႉပဵၼ်မိတ်ႉသႃႇတိတ်ႉထိ ယုမ်ႇယမ်ဝႃႈပဵၼ်တူဝ်ၵဝ်ၸႂ်ၵဝ်ယူႇၼၼ်ႉၼႆႉ ၵွပ်ႈပိူဝ်ႈႁဝ်းယုမ်ႇယမ်ဝႃႈ မၼ်းမၼ်ႈၵိုမ်း တုၵ်ႉၶၼႆႉ ၸဵပ်းၼႆႉ မၼ်းမၼ်ႈၵိုမ်း ဢမ်ႇႁၢႆပွၵ်ႈ မိူၼ်ၼင်ႇတႃဝၼ်းၶိုၼ်ႈယူႇ 12 ၼႃႇရီႇယူႇတိၵ်းတိၵ်း ယင်းတိုၵ်ႉၵၢင်ဝၼ်းယူႇတိၵ်းတိၵ်းၼႆႉ ႁဝ်းယုမ်ႇယမ်ၸိူင်ႉၼၼ် ႁဝ်းဢမ်ႇယုမ်ႇဝႃႈမၼ်းတေတူၵ်း။ ဢၼ်ၼၼ်ႉၼႃႇ မၼ်းပဵၼ်တူဝ်တုၵ်ႉၶ ဢတ်ႉတ ယိုတ်းဝႃႈမၼ်းပဵၼ်တူဝ်ၵဝ်ၸႂ်ၵဝ်ၼႆႉ ပေႃးလိုၵ်ႉလိုၵ်ႉမၼ်း ပေႃးၵႂႃႇႁၼ်ဝႃႈ ဢေႃႈ တူဝ်ၼႆႉၵေႃႈ ဢမ်ႇမၼ်ႈၵိုမ်း ပေႃးတူၺ်းၵႂႃႇ လူႉၵႂႃႇၼင်ႇၵဝ်ႇ မၼ်းၶႂ်ႈပေႃႇတီႈလႂ်ပေႃႇ ၵမ်းပေႃႇႁူဝ် ၵမ်းပေႃႇၶႃ ပေႃႇမိုဝ်း ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း သင်ဝႃႈမၼ်းမီးတႄႉ မၼ်းဢမ်ႇလူဝ်ႇၸဵပ်း ၵွပ်ႈပိူဝ်ႈမၼ်းဢမ်ႇမီးလႄႈ မၼ်းမီးၸဵပ်း ၼႆႉ ပေႃးႁဝ်းပွင်ႇၸႂ်ၸိူင်ႉၼၼ်ၸိုင် ၼႆႉႁွင်ႉဝႃႈ သမ်ႇမႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈ။ ၵူၺ်းၵႃႈႁၼ်ယူႇ ဢမ်ႇဝူၼ်ႉၸွမ်းသမ်ႉလႆႈၼင်ႇၵဝ်ႇ။ မၼ်းပဵၼ်သမ်ႇမႃႇတိတ်ႉထိ သမ်ႉမီးပၢႆးဝူၼ်ႉ သမ်ႇမႃႇသင်ႇၵပ်ႉပ။ ႁၼ်ၸဵပ်းၵႂႃႇမၢတ်ႈမၢႆတွင်းၸဵပ်း တီႈတူဝ်တီႈၸႂ် ၵႂႃႇမၢတ်ႈမၢႆတွင်းတီႈတူဝ် ၵႂႃႇမၢတ်ႈမၢႆတွင်းတီႈၸဵပ်း ၵူၺ်းၵႃႈဢမ်ႇမီးၺၢၼ်ႇတႅပ်းတတ်းၼႆၵေႃႈ မၼ်းပဵၼ်သမ်ႇမႃႇထိဢၼ်လဵဝ် သမ်ႇမႃႇတိတ်ႉထိဢၼ်လဵဝ် ၼႃႇ။ သုင်သုတ်းမၼ်းၼႆႉၵေႃႈ မၼ်းႁၼ်သၽေႃးပဵၼ်လူႉဝႆႉၼင်ႇၵဝ်ႇ၊ မၼ်းႁၼ်သၽေႃးတီႈၵိူတ်ႇယဝ်ႉလပ်းၵႂႃႇ ပဵၼ်ယဝ်ႉလူႉၵႂႃႇ ပဵၼ်ဢၼိၸ်ႉၸဝႆႉၼင်ႇၵဝ်ႇ။ ယင်းပႆႇပွင်ႇၸႂ်ၼိူဝ်တုၵ်ႉၶတိူဝ်ႉ။ ပေႃးမိူဝ်ႈမၼ်းဢမ်ႇပႆႇယွမ်းႁပ်ႉတုၵ်ႉၶၼႆႉ ယင်းပႆႇပွင်ႇၸႂ်တိူဝ်ႉဝႃႈပဵၼ်တုၵ်ႉၶ။ တုၵ်ႉၶလုၵ်ႉတီႈလႂ်မႃးၼႆႉ သင်ဝႃႈမၼ်းမီးၶေႃႈထၢမ်ၸိူင်ႉၼၼ်ၸိုင်ၼႆႉ ႁဵတ်းသင်သမ်ႉတေလႆႈယွမ်းႁပ်ႉတုၵ်ႉၶ မၼ်းသမ်ႉလုၵ်ႉတီႈလႂ်မႃးလႃႇ။ ပေႃးမီးၶေႃႈထၢမ်ၸိူင်ႉၼၼ်ၸိုင်ၼႆႉ မၼ်းတေမီးၶေႃႈတွပ်ႇဝႃႈ ဢၼ်တီႈႁဝ်းႁၵ်ႉၼႃႇလိူဝ်ပိူၼ်ႈၼၼ်ႉ ႁဝ်းဝႃႈႁဝ်းႁၵ်ႉပိူၼ်ႈ ဢမ်ႇၸႂ်ႈ။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ တူဝ်ၵဝ်ၸႂ်ၵဝ်ၵမ်းလဵဝ်။ ၵူၺ်းၵႃႈ တီႈဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ ဢၼ်ဝႃႈတူဝ်ၵဝ်ၸႂ်ၵဝ်ၼၼ်ႉၼႆႉ သမ်ႉဢမ်ႇၵိူဝ်းလီလႆႈ။ ၵွပ်ႈသင်လႄႈ မၼ်းဢမ်ႇၵိူဝ်းလီလႆႈ မၼ်းၵိူဝ်းယူႇတိၵ်းတိၵ်း။ ပေႃးဢဝ်တႃၼိူဝ်ႉတူၺ်းတၢင်းၼွၵ်ႈတႄႉ ၸႂ်ႁဝ်းၵေႃႈ လႅၵ်ႈလၢႆႈယူႇတိၵ်းတိၵ်း။ တူဝ်ႁဝ်းၼၼ်ႉၵေႃႈ ယိင်ႈၸမ် ယိင်ႈဝၼ်း ယိင်ႈဝူင်ႈ ယိင်ႈလိူၼ် ယိင်ႈပီ ၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ ၵိူင်းတိၵ်းတိၵ်းလူး။ တႃမၼ်းတေၼုမ်ႇယူႇသေႇသေႇ မိူၼ်ၼင်ႇဢႃႇယု 14 15 ၼႆႉ မၼ်းပဵၼ်လႆႈ။ ၵိူင်းၵႂႃႇႁႃတၢင်းထဝ်ႈတၢင်းတၢႆ မီးႁူၵေႃႈႁူၼူၵ်ႇ မီးႁူဝ်ၵေႃႈႁူဝ်ႁွၵ်ႇ မီးတႃၵေႃႈတႃမူဝ်း မီးၶဵဝ်ႈၵေႃႈၶဵဝ်ႈဝၢင်ႈ ၼိူဝ်ႉၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇပႆယၢပ်ႇ ၵိူင်းယူႇၵူႈမိုဝ်ႉၵူႈဝၼ်း တႃႇတေၼုမ်ႇႁၢင်ႈလီယူႇသေႇသေႇ မၼ်းပဵၼ်လႆႈ။ ဢၼ်ၼႆႉႁဝ်းဝႃႈဢဝ်တႃၼိူဝ်ႉတူၺ်း။ ပေႃးၼႂ်းတူဝ်ပရမတ်ႉ တူဝ်ပရမတ်ႉၼႆႉ မၼ်းမီးထဝ်ႈမီးၵႄႇ ၵူၺ်းၵႃႈမၼ်းၵိူင်းယူႇတိၵ်းတိၵ်း။ ဢၼ်တၢင်းၼွၵ်ႈၼႆႉ ႁွင်ႉဝႃႈမၼ်းၵႄႇမၼ်းထဝ်ႈ၊ ၵူၺ်းၵႃႈတၢင်းၼႂ်းၼႆႉ မၼ်းၵိူင်းယူႇတိၵ်းတိၵ်းဢႃႈ။ ပဵၼ်သင်ၵေႃႈယဝ်ႉ လုၵ်ႈဢွၼ်ႇၵေႃႈယဝ်ႉ ၵူၼ်းထဝ်ႈၵေႃႈယဝ်ႉ မၼ်းတိုၼ်းလႅၵ်ႈလၢႆႈၶၢႆႉယူႇတိၵ်းတိၵ်းဢႃႈ၊ မၼ်းၵိူတ်ႇတၢႆယူႇတိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼၼ်ႉ သမ်ႉဢမ်ႇၵိူဝ်းလီလႆႈ၊ တူဝ်ႁဝ်းၼၼ်ႉၵေႃႈ ဢမ်ႇၵိူဝ်းလီလႆႈ၊ ၸႂ်ႁဝ်းၼၼ်ႉၵေႃႈ ဢမ်ႇၵိူဝ်းလီလႆႈ။ ရုပ်ႈၶၼ်ႇထႃႇ တီႈဢၼ်ပဵၼ်သၽေႃးရုပ်ႈ ထၢတ်ႈလိၼ်ၼမ်ႉလူမ်းၾႆး တီႈပဵၼ်သၽေႃးၼၢမ်ႇ လိၼ်ၼမ်ႉလူမ်းၾႆးၼၼ်ႉၼႆၵေႃႈ မၼ်းၵိူင်းလႅၵ်ႈလၢႆႈၶၢႆႉယူႇ သိုပ်ႇပဵၼ်သိုပ်ႇလူႉယူႇ ဢမ်ႇမၼ်ႈၵိုမ်းၼႆ။ ၼႂ်းပႃႇလိၼႆႉ ႁွင်ႉဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ။ ၼၢမ်ႇရုပ်ႈ တူဝ်ၸႂ် ၸႂ်တူဝ်ၼၼ်ႉ လႅၵ်ႈလၢႆႈၶၢႆႉ ဢမ်ႇမၼ်ႈၵိုမ်း။ ၽယထေႇၼ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼႆ မၼ်းပဵၼ်ၽေးၽႆးလိူတ်ႇမႆႈ ႁၢဝ်ႈႁႅင်းၶႅၼ်ႇၼႃႇ။ မၼ်းဢမ်ႇမီးၽေးၽႆးဢၼ်လႂ် တီႈဢၼ်ႁၢဝ်ႈႁႅင်းၶႅၼ်ႇလိူဝ်ၼႆႉထႅင်ႈ။ ဢၼ်လႂ်တီႈမၼ်းဢမ်ႇမၼ်ႈၵိုမ်း ဢၼ်ၼၼ်ႉပဵၼ်တုၵ်ႉၶ ပဵၼ်သုၶ။ ဢၼ်လႂ်တီႈမၼ်းဢမ်ႇမၼ်ႈၵိုမ်းၼၼ်ႉ မၼ်းပဵၼ်တုၵ်ႉၶ။ ဢၼ်ၼႆႉၶိုဝ်း ႁဝ်းမေႃယွမ်းႁပ်ႉတုၵ်ႉၶၼၼ်ႉ။ ပေႃးႁဝ်းဢမ်ႇယွမ်းႁပ်ႉတုၵ်ႉၶၼႆ တႃႇတေသိုပ်ႇၵႂႃႇတၢင်းၼႃႈ ဢမ်ႇသိုပ်ႇလႆႈ။ ႁဝ်းၵေႃႈတေၵႂႃႇႁၼ်ၸဵပ်း ၵႂႃႇမၢတ်ႈမၢႆဝႃႈ ထၢင်ႇဝႃႈ တြႃးၼႆႉ မၼ်းမီးတီႈၸဵပ်းၼႆႉ မၼ်းမီးတီႈႁူဝ်ၼႆႉ မီးတီႈမိုဝ်းၼႆႉ မၼ်းၸဵပ်းတီႈႁူဝ် မၼ်းတေမီးတီႈႁူဝ် မၼ်းၸဵပ်းတီႈမိုဝ်း တေမီးတီႈမိုဝ်း ဢမ်ႇၸႂ်ႈ။ မၼ်းမီးတီႈၼၼ်ႈ။ ပေႃးမိူဝ်ႈလႂ် ႁဝ်းဢမ်ႇပႆႇယွမ်းႁပ်ႉတုၵ်ႉၶၼႆ ႁဝ်းထၢင်ႇဝႃႈ မၼ်းမီးတီႈၼၼ်ႈ မၼ်းဢမ်ႇမီး။ ႁဝ်းတေလႆႈယွမ်းႁပ်ႉတုၵ်ႉၶ။ ၸင်ႇတေဝႃႈ တုၵ်ႉၶလုၵ်ႉတီႈလႂ်မႃး၊ လုၵ်ႉတီႈဝႃႈ ဢၼ်ႁဝ်းယုမ်ႇယမ်မႃး ပဵၼ်တူဝ်ၵဝ်ၸႂ်ၵဝ်။ ၵွပ်ႈပိူဝ်ႈဝႃႈ မၼ်းလႅၵ်ႈလၢႆႈၼႆႉ မၼ်းဢမ်ႇၸႂ်ႈတူဝ်ၵဝ်ၸႂ်ၵဝ်။ ၸင်ႇတေဝႃႈ ၼၢမ်ႇရုပ်ႈၼၼ်ႉ ဢမ်ႇမၼ်ႈၵိုမ်း၊ ၵွပ်ႈပိူဝ်ႈ ၼၢမ်ႇရုပ်ႈတူဝ်ၸႂ်ၼၼ်ႉ ဢမ်ႇမၼ်ႈၵိုမ်း ၸင်ႇတေဝႃႈ တူဝ်ၸႂ်ၼၼ်ႉ မၼ်းပဵၼ်ၽႆး ပဵၼ်ၽေး ဢၼ်တီႈႁၢဝ်ႈႁႅင်းၶႅၼ်ႇၼႃႇ။ ဢမ်ႇမီးၽေးၽႆးဢၼ်လႂ် တီႈဢၼ်ႁၢဝ်ႈႁႅင်းၶႅၼ်ႇလိူဝ်ၼႆႉထႅင်ႈ။ ၼႃႇမရူႇပင်ႇ တုၵ်ႉၶင်ႇ ၵွပ်ႈပိူဝ်ႈဝႃႈ တူဝ်ၸႂ်ၼၼ်ႉ ဢမ်ႇမၼ်ႈၵိုမ်းလႄႈ ၸင်ႇတေဝႃႈ တူဝ်ၸႂ်ၼၼ်ႉ ပဵၼ်တုၵ်ႉၶ။ ၽယထေႇၼ မၼ်းဢမ်ႇမီးတုၵ်ႉၶဢၼ်လႂ် တီႈဢၼ်တုၵ်ႉၶလိူဝ်ၼႆႉထႅင်ႈ။ ၸင်ႇတေဝႃႈ ႁႂ်ႈႁဝ်းမေႃယွမ်းႁပ်ႉတုၵ်ႉၶ။ ၸႂ်ႈယဝ်ႉ တူဝ်ၼႆႉဢမ်ႇမၼ်ႈၵိုမ်း၊ ၸႂ်ႈယဝ်ႉ ၸႂ်ၼႆႉဢမ်ႇမၼ်ႈၵိုမ်း။ ၵူၺ်းၵႃႈ တုၵ်ႉၶၼႆႉ မၼ်ႈၵိုမ်းယဝ်ႉ၊ ၸဵပ်းၼႆႉ မၼ်ႈၵိုမ်းယဝ်ႉ။ ဢၼ်ၼႆႉ မၼ်းပဵၼ်တူဝ်တႃႇတေၶၢမ်ႈၵႂႃႇၾင်ႇပုၼ်ႉ။ ပေႃးမိူဝ်ႈလႂ် ႁဝ်းယုမ်ႇယမ်ဝႃႈ တုၵ်ႉၶၼႆႉပဵၼ်ၵဝ် ၸဵပ်းၼႆႉပဵၼ်ၵဝ် ၼႆတႄႉၵေႃႈ ဢမ်ႇၶၢမ်ႈလႆႈ။ ၵွပ်ႈပိူဝ်ႈဢတ်ႉတတိုၼ်းယူႇတၢင်းလင်ၼႆလႄႈ ႁဵတ်းႁၢင်ႈသၢင်ႈပွင်ယူႇ ဝႃႈမၼ်းပဵၼ်တူဝ်မႂ်း ၸႂ်မႂ်း။ ၵူၺ်းၵႃႈ ပေႃးႁဝ်းပူၼ်ႉတူဝ်ၵဝ်ၸႂ်ၵဝ်ၼႆသမ်ႉ တၢၼ်ႇတေပူၼ်ႉၸဵပ်းၵဝ်ၼႆႉ ဢမ်ႇငၢႆႈငၢႆႈၼင်ႇၵဝ်ႇ။ ပေႃးႁဝ်းဢမ်ႇမေႃႁူႉႁႃ ဢမ်ႇမေႃယွမ်းႁပ်ႉလႆႈၼႆ တၢၼ်ႇတေပူၼ်ႉတုၵ်ႉၶၵဝ်ၼႆႉ တိုၵ်ႉယုမ်ႇယမ်ဝႃႈ ၵဝ်ၸဵပ်းၵေႃႉလဵဝ် ၵဝ်တုၵ်ႉၶၵေႃႉလဵဝ် ပိူၼ်ႈၸဵပ်းမိူၼ်ၵဝ် ႁဝ်းတေယုမ်ႇၸိူင်ႉၼၼ်။ တုၵ်ႉၶၼၼ်ႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ။ သင်ဝႃႈမၼ်းမီးၶေႃႈထၢမ် မၼ်းပဵၼ်ၽွၼ်းဢၵျူဝ်း ဢမ်ႇၸႂ်ႈပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်း။ ႁဵတ်ႇႁၢၵ်ႈငဝ်ႈဢၵျွင်း မၼ်းဢမ်ႇမၼ်ႈၵိုမ်းၵေႃႈ ၽွၼ်းဢၵျူဝ်းၼၼ်ႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ။ ၸင်ႇလႆႈဝႃႈ တုၵ်ႉၶၼၼ်ႉၵေႃႈ ဢမ်ႇမၼ်ႈၵိုမ်း။ ပေႃးဢမ်ႇမၼ်ႈၵိုမ်း တေလႆႈႁဵတ်းႁိုဝ်လႃႇ၊ တေလႆႈဝႅၵ်ႇဝႆႉႁႃႉ၊ တေလႆႈဝၢင်း။ ဝၢင်းဢၼ်ဝႃႈၼၼ်ႉ ဢမ်ႇၸႂ်ႈလူဝ်ႇလႆႈၶၢႆႉယၢႆႉၼီၽိုၼ်ႉတူင်ႉၸႂ်၊ တေလႆႈဝၢင်းတီႈၸႂ်။ ဢေႃႈ ဢမ်ႇၸႂ်ႈၵဝ်၊ ဢမ်ႇဝႃႈလႆႈ၊ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ၊ ပဵၼ်ဢၼတ်ႉတ။ ဢၼ်ၼႆႉ ပေႃးႁဝ်းယွမ်းႁပ်ႉတုၵ်ႉၶယဝ်ႉၼႆၵေႃႈ သိုပ်ႇဝၢင်းပဵၼ်ဢၼတ်ႉတ။ ၼႆႉ ၸင်ႇလႆႈႁွင်ႉဝႃႈ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉၸိုဝ်ႈၸႂ်ႈ။ ၼႆႉ ၵႂႃႇတၢင်းၼႃႈ ယွမ်းႁပ်ႉတုၵ်ႉၶ ယွမ်းႁပ်ႉၸဵပ်း တွၼ်ႈႁပ်ႉၸဵပ်း ႁူမ်ၸူမ်းႁပ်ႉၸဵပ်း ယိၼ်းလီႁပ်ႉတွၼ်ႈၸဵပ်း ယိၼ်းလီႁပ်ႉတွၼ်ႈတုၵ်ႉၶ ယွမ်းႁပ်ႉယဝ်ႉၵေႃႈ ဝၢင်း ႁႂ်ႈပဵၼ်ဢၼတ်ႉတလႆႈ။ မၼ်းၶႂ်ႈပဵၼ်ႁိုဝ်သေဢမ်ႇဝႃႈ မၼ်းပေႃႇၵိူတ်ႇၶိုၼ်ႈမႃးၵေႃႈယဝ်ႉ ႁဝ်းတေလႆႈမေႃဝၢင်းႁႂ်ႈလႆႈလႆႈ။ ၸင်ႇလႆႈဝႃႈ ၼႃႇမရူႇပင်ႇ ဢၼတ်ႉတႃႇ။ ၵွပ်ႈပိူဝ်ႈဝႃႈ ၼၢမ်ႇရုပ်ႈၼၼ်ႉ ဢမ်ႇမၼ်ႈၵိုမ်း၊ ၵွပ်ႈပိူဝ်ႈဝႃႈ ၼၢမ်ႇရုပ်ႈတူဝ်ၸႂ်ၼၼ်ႉ ပဵၼ်တုၵ်ႉၶ၊ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉၵေႃႈ ဢမ်ႇဝႃႈလႆႈ ပဵၼ်ဢၼတ်ႉတ။ ၸင်ႇဝႃႈ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵတေႇၼ ဢမ်ႇမီးလွၼ်ႉမီးၵႅၼ်ႇ။ သႃႇရင်ႇ ဝတ ၼိပ်ႉပႃႇၼင်ႇ ပေႃးသႂ်ႇတၢင်းၼိူဝ် လူင်းတၢင်းတႂ်ႈ ၼႃႇ မိူၼ်ၼင်ႇ တုမ်ႈၵူၺ်ႈ ဢမ်ႇမီးလွၼ်ႉမီးၵႅၼ်ႇ၊ ပေႃးသႂ်ႇတၢင်းၼိူဝ် သမ်ႉလူင်းတၢင်းတႂ်ႈ၊ မိူၼ်ၼင်ႇ ဝူၵ်ႇမႆႉ ဢမ်ႇမီးတႃ၊ ပေႃးသႂ်ႇတၢင်းၼိူဝ် လူင်းတၢင်းတႂ်ႈတႄႉ ႁွင်ႉဝႃႈ ဢၼတ်ႉတ။ ပွင်ႇဝႃႈသင်လႃႇ၊ ၵူႈၸိူဝ်ႉၵူႈလွင်ႈ မီးတုၵ်ႉၶၵႆႉတႄႉ မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵႆႉတႄႉ မၼ်းတင်ႈယူႇ၊ မီးတုၵ်ႉၶၵႆႉတႄႉ မၼ်းလူႉၵႂႃႇ၊ ၵိူတ်ႇၶိုၼ်ႈ တင်ႈယူႇ လူႉၵႂႃႇ၊ ၵိူတ်ႇၶိုၼ်ႈ တင်ႈယူႇ လူႉၵႂႃႇ။ ဢၼ်ၼႆႉ မၼ်းပဵၼ်သၽေႃးၶွင်မၼ်းယူႇယဝ်ႉ။ ဢၼ်တီႈမၼ်းတုၵ်ႉၶ ႁဝ်းယုမ်ႇယမ်ဝႃႈ မၼ်းမၼ်ႈၵိုမ်း ၼႃႇ ဢၼ်တုၵ်ႉၶၼႆႉ ၵဝ်ဢမ်ႇၶႂ်ႈလႆႈ၊ သုၶၼႆႉ ၵဝ်ၶႂ်ႈႁႂ်ႈမၼ်ႈၵိုမ်း။ ၵူၺ်းၵႃႈ မၼ်းသမ်ႉဢမ်ႇမၼ်ႈၵိုမ်းၵေႃႈ ပဵၼ်တုၵ်ႉၶ။ တုၵ်ႉၶ ႁဝ်းသမ်ႉထၢင်ႇဝႃႈ မၼ်းမၼ်ႈၵိုမ်းယူႇတိၵ်းတိၵ်း၊ ႁဝ်းသမ်ႉပၢႆႈမၼ်းယူႇတိၵ်းတိၵ်းၼႆၵေႃႈ ပဵၼ်တုၵ်ႉၶ။ ၸင်ႇလႆႈဝႃႈ ယူႇၵပ်းသုၶ ယႃႇပေတိတ်းမၼ်း သုၶၼၼ်ႉ၊ ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶ။ ၼႆႉ ပေႃးႁဝ်းပွင်ႇၸႂ် ၵႂၢမ်းသွင်ၶေႃႈၼႆႉၼႆႉ ဢၼ်ၼႆႉ တေႁဵတ်းႁႂ်ႈႁဝ်းဢွၵ်ႇမုၼ်းပူၼ်ႉလွတ်ႈလႆႈ။ တႃႇတေမႃးႁဵတ်းႁႃမၼ်းၼႆႉၵေႃႈ တေလႆႈမႃးၼင်ႈသွၵ်ႈႁႃမၼ်းၼၼ်ႉၼႃႇ။ ၼင်ႈႁႂ်ႈတုၵ်ႉၶၵိူတ်ႇ၊ ၼင်ႈႁႂ်ႈၸဵပ်းၵိူတ်ႇ၊ ၼင်ႈႁႂ်ႈၸႂ်တၢႆၵိူတ်ႇ၊ မၼ်းၸင်ႇတေပေႉမၼ်းလႆႈ။ ၵႃႈၼႆႉ ပေႃးယေႃးၵႅပ်ႈတႄႉတႄႉၼႆႉ တူဝ်ၸႂ်ၸဵပ်း ပေႃးႁဝ်းဝၢင်းလႆႈၼႆႉၵေႃႈ ပဵၼ်ဢၼတ်ႉတ။ ဢၼ်ဝၢင်းလႆႈ တေလႆႈဝၢင်းၸိူင်ႉႁိုဝ်လႃႇ၊ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ပဵၼ်ဢၼတ်ႉတ။ ဢၼ်ၼႆႉ တေလႆႈဝၢင်းၸိူင်ႉၼႆ။ မၼ်းပေႃႇၵိူတ်ႇၶိုၼ်ႈတီႈတူဝ်ၵေႃႈ ဢေႃႈ ဢမ်ႇၸႂ်ႈတူဝ်ၵဝ် ပဵၼ်ဢၼတ်ႉတ။ ပေႃႇၵိူတ်ႇၶိုၼ်ႈတီႈၸႂ်ၵေႃႈ ဢေႃႈ ဢမ်ႇၸႂ်ႈၸႂ်ၵဝ် ပဵၼ်ဢၼတ်ႉတ။ ပေႃႇၵိူတ်ႇၶိုၼ်ႈတီႈၸဵပ်းၵေႃႈ ဢေႃႈ ဢမ်ႇၸႂ်ႈၸဵပ်းၵဝ် ပဵၼ်ဢၼတ်ႉတ။ ဢၼ်ၼႆႉ လိူဝ်သေသၢမ်ဢၼ်ၼႆႉ မၼ်းၵႂႃႇတၢင်းလႂ်။ ၵမ်းၵေႃႈၵႂႃႇတီႈတူဝ် ၵမ်းၵေႃႈမႃးတီႈၸႂ် ၵမ်းၵေႃႈႁၼ်ၸဵပ်း မွင်းၵႂႃႇတၢင်းလႂ် ဝူၼ်ႉၵႂႃႇတၢင်းလႂ် ၵႂႃႇတီႈတူဝ်ၵေႃႈႁၼ်ၸဵပ်း ၵႂႃႇတီႈၸႂ်ၵေႃႈႁၼ်ၸဵပ်း ၵႂႃႇတီႈၸဵပ်းၵေႃႈႁၼ်တုၵ်ႉၶၼႆ။ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ်။ ဝိၼ်ႇတၢင်းသၢႆႉ ဝိၼ်ႇတၢင်းၶႂႃၵေႃႈ ပဵၼ်တုၵ်ႉၶသဵင်ႈသဵင်ႈ။ ဢေႃႈ ၼႆႉ ၸင်ႇလႆႈဝႃႈ မၼ်းပဵၼ်တုၵ်ႉၶသဵင်ႈသဵင်ႈၼၼ်ႉ။ ဢၼ်ၼႆႉ ႁဝ်းမေႃယွမ်းႁပ်ႉ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတ။ ၵေႃႈၼႆ သမ်ႉၵႂႃႇ ထမ်းမီးႁႂ်ႈႁၼ်ၼႆႉ တူဝ်ၸႂ်ၸဵပ်းပဵၼ်တုၵ်ႉၶ မီးယူႇတႄႉတႄႉၼႆႉ ႁႂ်ႈႁၼ်။ ထမ်းၸႂ်ႁႂ်ႈႁူႉ ႁူႉဝႃႈ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈ တီႈတူဝ် တီႈၸႂ် တီႈၸဵပ်းၼၼ်ႉ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢၼ်ၼၼ်ႉၵေႃႈ ၼင်ႇၵဝ်ႇ ႁဝ်းပွင်ႇၸႂ်ဢၼ်လႂ်သေဢမ်ႇဝႃႈ ဢဝ်ၸႂ်တိုဝ်းၵမ်ၼႆလႄႈ တတ်းၵႂႃႇ။ မၢင်ပွၵ်ႈၼႆႉ မၼ်းၸင်ႇမႃးယႃႉတီႈတူဝ်ႁဝ်းၼႆႉၵေႃႈ မၼ်းဢမ်ႇမီးတူဝ်လူး တတ်းပဵၼ်ဢၼတ်ႉတပႅတ်ႈ။ မၢင်ပွၵ်ႈမႃးယႃႉတီႈၸႂ်ႁဝ်းၼႆႉၵေႃႈ မၼ်းဢမ်ႇမီးၸႂ်လူး တတ်းပဵၼ်ဢၼတ်ႉတပႅတ်ႈ။ မၢင်ပွၵ်ႈမႃးယႃႉတီႈၸဵပ်း မိူဝ်ႈၼႆႉ ဢၼ်ႁဵတ်းဢၼ်ၼႆႉ ႁဵတ်းဢၼ်ၼၼ်ႉ မၼ်းၵူၼ်ႉမၼ်းၶိုၼ်ႈ ၸိူင်ႉၸိူင်ႉၼႆၼႆႉ တတ်းပဵၼ်ဢၼတ်ႉတပႅတ်ႈ။ ၼႂ်းသၢမ်ပိူင်သၢမ်ဢၼ်ၼႆႉ ၵႂႃႇသွၵ်ႈယူႇတီႈလႂ် ၵႂႃႇမီးယူႇတီႈလႂ်ၵေႃႈ ႁႂ်ႈႁဝ်းမေႃဝၢင်းလႆႈ။ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ။ ႁၼ်သင် ႁၼ်တုၵ်ႉၶ၊ ဝူၼ်ႉသင် ဝူၼ်ႉဝႃႈတုၵ်ႉၶပဵၼ်ဢၼတ်ႉတ။ ဝူၼ်ႉတေႃႇထိုင်ၸဵပ်း ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးပုတ်းတူၵ်းၶၢတ်ႇၵႂႃႇၼႆၵေႃႈ ဢမ်ႇလူင်ဢမ်ႇလိုမ်း ဢၼ်လႂ်တီႈမၼ်းမႃးတၢင်းလႂ်သေဢမ်ႇဝႃႈ ႁႂ်ႈႁဝ်းမေႃဝူၼ်ႉဝၢင်းပဵၼ်ဢၼတ်ႉတသၽေႃး ႁႂ်ႈႁဝ်းတိုၼ်ႇႁူႉယူႇၵပ်းပၸ်ႉၸုပၼ်ႇတိၵ်းတိၵ်း ယႃႇပေၵႂႃႇတၢင်းလင် ယႃႇပေၵႂႃႇတၢင်းၼႃႈ ႁႂ်ႈတိုၼ်ႇႁူႉယူႇ သဵတ်ႈၸႃႇတီႈမၼ်းပေႃႇၵိူတ်ႇၶိုၼ်ႈတီႈတူဝ်ၽႂ်တူဝ်မၼ်းၼၼ်ႉ ႁႂ်ႈသွၵ်ႈႁႂ်ႈႁႃ ႁွင်ႉႁႂ်ႈမၼ်းတိုၼ်ႇ တူၺ်းၶဝ်ႈၵႂႃႇလီလီ ႁႂ်ႈယူႇၸႂ်ၵၢင်ၵၢင် ယႃႇပေၵႂႃႇတၢင်းတႂ်ႈ ယႃႇပေၶိုၼ်ႈတၢင်းၼိူဝ် ယူႇၵၢင်ၵၢင် ဢၼ်လႂ်မၼ်းပေႃႇၵိူတ်ႇၶိုၼ်ႈမႃးၵေႃႈ ဢမ်ႇၸွမ်းတၢင်းၼိူဝ် ဢမ်ႇၸူမ်လူင်းတၢင်းတႂ်ႈ ယူႇၵၢင်ၵၢင်ၼႆၼႆႉ ႁႂ်ႈႁဝ်းမေႃဝၢင်းၵႂႃႇငၢႆႈငၢႆႈ သိုပ်ႇၵႂႃႇငၢႆႈငၢႆႈၼႆႉ ဢၼ်ၼႆႉပဵၼ်သဵၼ်ႈတၢင်းသၢႆတၢင်း ႁွင်ႉဝႃႈ သဵၼ်ႈတၢင်းသၢႆတၢင်းဢၼ်ၵၢင်ၼႃႇ ႁႂ်ႈႁဝ်းသိုပ်ႇၵၢၼ်ဢၼတ်ႉတၵႂႃႇလႆႈလႆႈ။ လွင်ႈတၢင်းဢၼ်ပဵၼ်ယူႇၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇၼိမ် ႁွၼ်ႉမႆႈၵတ်းၼၢဝ် ၼၵ်းဝဝ်ဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇ ၸိူဝ်းၼၼ်ႉၼႆသင် ႁႂ်ႈႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇ ၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းဢၼ်ပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ်လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃးတီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ႁိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃလွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼင်ႇၼၼ်။ တေႃႇသိုပ်ႇၵႂႃႇၼႆ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတင်ႇ မေႇ ပုၺ်ႇၺင်ႇ ဢႃႇသဝၵ်ႉၶယင်ႇ ဝႁင်ႇ ႁေႃးတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတင်ႇ မေႇ ပုၺ်ႇၺင်ႇ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉ ဢႃႇသဝၵ်ႉၶယင်ႇ ပဵၼ်ဢၼ်တႄႇသႅပ်ႇ တႅပ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼင်ႇ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵင်ႇ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇၸႃႉပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶႆႈတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈၽွၼ်းလီၼင်ႇၵၼ်တင်းႁဝ်းၶႃႈ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။